သွင်ၶိုင် ပွင်ပၢင်ပွႆးတြႃး ၼင်ႇႁိုဝ်တၵႃႇသတ်ႉထႃး ယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈ သၢမ်ဝၢၼ်ႈသီႇၼႃး ဢွၼ်ၵၼ်ႁွတ်ႈပႅဝ်မႃး ၼႂ်းၽြႃးမႁႃႇဝိႁၢၼ်ၵၢင်ၵျွင်း ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ယၢမ်းၽွင်းတွၼ်ႈၼင်ႇၸိူင်ႉၼႆ လႆႈၸိုဝ်ႈဝႃႈ ဢလွင်းမွင်းႁၢႆ ဝႃႈလဵဝ် ၶမ်ႈၼႆႉၼၼ်ႉၼေႃႈ။ ဢလွင်းမွင်းႁၢႆၼႆလႄႈ တၵႃႇယိင်းၸၢႆးတင်းလၢႆႁဝ်းၶဝ် ၵူႈၵေႃႉၵူႈၵူၼ်း တဵမ်ၵႆတဵမ်ၸမ် ယိင်းၸၢႆးတင်းလၢႆ ဝဵင်းဝၢႆးႁူဝ်ၽၢႆ ဢမ်ႇၵႃးၵိုၵ်းပႃး မႄႈသၢဝ်မိူင်းၼွင် မႄႈသၢဝ်မွၵ်ႇပဝ်း တၵႃႇႁဝ်းတင်းမူတ်းတင်းသဵင်ႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃးမႃး ၶီႇၵႃးၶီႇလူတ်ႉသေယဝ်ႉလႄႈ ၽႅဝ်မႃးၼႂ်းၵၢင်တွင်ႉႁွင်ႈၵျွင်းယဝ်ႉ တီႈၵျွင်းသြႃႇၸဝ်ႈၵၼ်ၼႆႉဢႃႈၼေႃႈ။ တၵႃႇႁဝ်းၶဝ်ၵေႃႈ ၵေႃႉလႂ်ၽႂ်သေဝႃႈၼေႃႈ မီးၸိတ်ႉၸႂ်တေတၢၼ်းၼႃႈ ႁူမ်ႁူမ်ၸူမ်းၸူမ်းသေယဝ်ႉလႄႈ ၶီႇလူမ်းၶီႇၾႆးမႃးဝႆႉတႄႉတႄႉ ၶမ်ႈၼႆႉတႄႉ ငၢႆႈငၢႆႈၼေႃႈ တင်းလူမ်းတင်းၾႆးသေလႄႈ ဢွၼ်ၵၼ်မႃး လႄႈ ဢွၼ်ၵၼ်မႃးတူၺ်း မႃးထွမ်ႇ ထွမ်ႇၵေႃႈထွမ်ႇ တူၺ်းၵေႃႈတူၺ်း ထွမ်ႇတူၺ်း ယိၼ်းတူၺ်း ႁူႉတူၺ်း ၼင်ႈတူၺ်း ႁႂ်ႈပေႃးပဵၼ်ၶူဝ်းၶွင်ပုၼ်ႈသုၼ်ႇတူဝ်ႁဝ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈၼေႃႈ။ ႁူႁဝ်း ႁႂ်ႈပေႃးပဵၼ်ႁူၸႅတ်ႈ ႁူၸၢင်ႇ ႁူပၢင်ႇ ႁူၸိုၼ်ႈ ႁူၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇ ႁူၺၢၼ်ႇလေႃးၵု ႁူသုၵ်ႈတေႃးသ ႁူလုၵ်ႈ ႁူသုၵ်ႈမေႃးႁၼေႃႈ။ တႃႁဝ်းၵေႃႈ ပဵၼ်တႃတႅတ်ႈ ၸႃတႅတ်ႈ ၸႃၸၢင်ႇ တႃပၢင်ႇ တႃၸိုၼ်ႈ တႃၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇ တႃၺၢၼ်ႇလေႃးၵု တႃသုၵ်ႈတေႃးသ တႃသုၵ်ႈမေႃးႁ ဝိၸ်ႉၸႃႇၼေႃႈ။ ၸႂ်ႁဝ်းၵေႃႈ ပေႃးပဵၼ်ၸႂ်ၸႅတ်ႈ ၸႂ်ၸၢင်ႇ ၸႂ်ပၢင်ႇ ၸႂ်ၸိုၼ်ႈ ၸႂ်ၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇ ၸႂ်ၺၢၼ်ႇလေႃးၵု ၸႂ်ဢၼ်ပဵၼ်သိၵ်ႈ တိၵ်ႉသမိတ်ႉ တိၵ်ႉၸိတ်ႉ ၸပျႃႇပတတ်ႉ ထိၼမိတ်ႉထမ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆသေလႄႈ ဝႃႈသြႃႇတၵႃႇၼႆႉ ပဵၼ်ပၢင်ပွႆးထွမ်ႇတြႃး ႁေႃးတြႃးၼႄၵၼ်ယဝ်ႉၼေႃႈ။ ပေႃးၵူဝ်ဢၼ်ႁေႃးၼၼ်ႉၵေႃႈ တေႃႇတေမေႃလႄႈႁေႃး၊ ပေႃးၵူဝ်ဢၼ်လႆႈထွမ်ႇၼၼ်ႉၵေႃႈ ၶတ်းၸႂ်ထွမ်ႇၶႃႈ။ ပေႃးမေႃၵျၢင်ႉ မေႃၵႂၢမ်း မေႃယိပ်း မေႃသၢင်ႈ ႁၢင်ႈႁႅၼ်း ၵူႈၵူႈၵႂႃႇ ဝၼ်းတႃႇမိူဝ်းၼႃႈ။ ၵူၼ်းႁဝ်းၵိူတ်ႇမႃး ၽဝယေႇၵေႃႉယေႇၵေႃႉ ယူႇလူၺ်ႈၵုသလႃႇ ဢၵုသလႃႇ သွင်ပႃးဝႆႉၼေႃႈ။ ယူႇလူၺ်ႈၵုသလႃႇ ဢၵုသလႃႇ သွင်ပႃး။ ပေႃးၵုသလႃႇၽႅဝ်မႃးၵေႃႈ လႆႈၶျၢမ်းၶျၢမ်းသႃႇသႃႇ၊ ပေႃးဢၵုသလႃႇမႃးၵေႃႈ ၼႃႇၸႂ်ၵွႆး ၵွပ်ႈပိူဝ်ႈၼႆလႄႈ ၼင်ႇႁဝ်းႁႃး သြႃႇတၵႃႇတေၵိူတ်ႇႁူပ်ႉထူပ်းၺႃး တီႈၵုသလႃႇၼမ်ၼမ်ၼၼ်ႉ တေလႆႈၶတ်းၸႂ်ၵျူဝ်းၸႃး ႁၢင်ႈႁႅၼ်းဝႆႉ ၽိူဝ်ႇမၼ်း မိူဝ်ႈႁဝ်းတင်းတိုၵ်ႉလိပ်းလီပဵၼ်ၵူၼ်း ႁူဝ်မူၼ်းၵိၼ်ၶဝ်ႈ ထဝ်ႈယႂ်ႇထဝ်ႈပႅတ်ႈလၢႆ ယႂ်ႇယႂ်ႇယႂ်ႇပႅတ်ႈလၢႆ ပေႃးတၢႆၵေႃႈ ႁဝ်းပေႃးမီးသိၼ်မီးထမ်း ၵႂႃႇဝၼ်းတႃႇမိူဝ်းၼႃႈ ၶၢမ်ႇသိၼ်ႁၢမ်ႈ ၵႃႈၵိုၵ်းပၢႆးသိၼ် ပႅတ်ႇမႅတ်ႈပႅတ်ႈ တေႃးသ လေႃးၽ မႃႇၼ တိတ်ႉထိ ႁဝ်းၽိူဝ်ႇမၼ်းၼၼ်ႉၼေႃႈ။ ၵွပ်ႈပိူဝ်ႈၼႆ ႁဝ်းႁႃး သြႃႇတၵႃႇ ၵိူတ်ႇႁူပ်ႉထူပ်းၺႃး ပၢၼ်သၼႃႇၽြႃးပဵၼ်ၸဝ်ႈၼႆႉ မၼ်းငၢႆႈငၢႆႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢပ်ႈထွတ်ႈဝၼ်းမျၢတ်ႈတႄႉတႄႉတႄႉ တၵႃႇယိင်းၸၢႆးႁဝ်းၶဝ်ၼေႃႈ။ ပေႃးမေႃဢဝ် ႁဝ်းၺႃးတီႈဢၼ်သႃႇသႃႇ၊ ပေႃးမေႃဢဝ်ၵေႃႈ ၺႃးတီႈဢၼ်ၼႃႇ၊ ပေႃးမေႃထွမ်ႇ မေႃႁဵတ်း မေႃသၢင်ႈၵုသူဝ်ႇၵေႃႈ ၺႃးတီႈသႃႇသႃႇ၊ ပေႃးမေႃႁဵတ်း မေႃသၢင်ႈၵုသူဝ်ႇၵေႃႈ ပေႃးမၼ်းႁၢင်ႈၺႃးတီႈဢၼ်ၼႃႇၼႃႇ။ ၽြႃးပဵၼ်ၸဝ်ႈ ႁွင်ႉဝႆႉဝႃႈ သႃႇသၼႃႇၼေႃႈ။ ပေႃးမေႃႁဵတ်း မေႃသၢင်ႈ မေႃၵျၢင်ႉ မေႃၵမ်ၵေႃႈ ၺႃးတီႈဢၼ်သႃႇသႃႇမၼ်းၼၼ်ႉၼႆႉ ထိုင်တီႈၼႃႇ။ ပေႃးမေႃႁဵတ်း မေႃသၢင်ႈ မေႃၵျၢင်ႉ မေႃၵမ်ၼႆၵေႃႈ ပေႃးၸရမ် တေႃးသ မေႃးႁ မီးသီႇသီႇၵေႃႈ ၺႃးတီႈၼႃႇမၼ်းၼၼ်ႉၵေႃႈ ဝႃႈသႃႇသၼႃႇၼႆ ႁေႃးဝႆႉဢႃႈၼေႃႈ။ မၼ်းႁွင်ႉသႃႇသႃႇ လဵဝ်မဵဝ်းလဵဝ်ၵွႆး ႁွင်ႉဝႃႈ ပႃးၼႃႇမၼ်းၵွႆပၢႆ။ တၵႃႇၶဝ်ဝႃႈ ၵွႆးၵႃႈ ပေႃးၵူဝ်ၼႃႇၼႆၵေႃႈ ၶတ်းၸႂ်ၵျူဝ်းၸႃး ႁႂ်ႈပေႃးလႆႈၵိၼ်လႆႈလူႇ လႆႈမီးတႃႇၼလီ သီႇလႄႈမျၢတ်ႈ ၵႂႃႇဝၼ်းတႃႇမိူဝ်းၼႃႈပၢႆလိူၼ်။ ငိုၼ်းၶမ်း ဢုၵ်ႉၸႃႇပိတ်ႉၸေးႁဝ်းၼႆႉ ႁဝ်းမီးဝႆႉၼမ်တၢၼ်ႇလႂ်သေၵေႃႈ ဢမ်ႇၵႂႃႇၸွမ်းႁဝ်းလႆႈၼေႃႈ၊ ဢမ်ႇၵႂႃႇၸွမ်းႁဝ်းလႆႈ။ ႁဝ်းမီးဝႆႉၵွင်ၵွင်ၵေႃႇၵေႃႇတၢၼ်ႇလႂ်သေတႃႉၵေႃႈ ဢမ်ႇၵႂႃႇၸွမ်းႁဝ်းလႆႈ။ လႄႈၵႃႈ ႁိင်ၸႂ်ႁဝ်းၶဝ်ဝႃႈ တႃႇၼ သီႇလ ၽႃႇဝၼႃႇၼႆႉ ဢၵျူဝ်းတၢင်းလီၼႆႉ မၼ်းၵႂႃႇၸွမ်းႁဝ်းလႆႈ။ ၵွႆးၵႃႈ တေဢဝ်သင်ႁဵတ်းတႃႇၼ ဢဝ်ဢုၵ်ႉၸႃႇပိတ်ႉၸေးႁဵတ်းတႃႇၼၼေႃႈ။ ဢၼ်ႁဝ်းလႆႈႁဵတ်းသီႇလၼႆႉ ဢဝ်သင်ႁဵတ်းသီႇလ လႄႈဢဝ်တူဝ်ၸႂ်ႁဝ်း ၶတ်းၸႂ်ၵျူဝ်းၸႃးလႄႈ ပဵၼ်သီႇလၼေႃႈ။ ၽႃႇဝၼႃႇ တေဢဝ်တၢင်းၵျၢင်ႉတၢင်းၵမ်ႁဝ်းလႄႈ ၵတိတူဝ်ၸႂ်ႁဝ်း သတိ ဝီႇရိယ တူဝ်ၸႂ်ႁဝ်း မၼ်ႈမၼ်ႈသေလႄႈ ၵျၢင်ႉႁူႉ ဢၼိၵ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇ ယေးသုင်းပႃး ႁွင်ႉဝႃႈပဵၼ်ၽႃႇဝၼႃႇၼေႃႈ။ တႃႇၼၼႆႉ ဢဝ်ငိုၼ်းၶမ်းမၼ်း ဢဝ်ႁဝ်းမီးဝႆႉၼၼ်ႉ ပဵၼ်တႃႇၼ လူႇတၢၼ်းလႄႈ ပဵၼ်တႃႇၼၼေႃႈ။ ဢၼ်ႁဝ်းယိူၼ်ႉလႆႈၵၼ်လႆႈ မီးသိၼ်မီးထမ်းၼၼ်ႉ ႁွင်ႉဝႃႈပဵၼ်သီႇလၼေႃႈ။ တႃႇၼ သီႇလ ၽႃႇဝၼႃႇၼႆႉ မၼ်းယင်းပၼ်ထိုင်ႁဝ်း ပေႃးဝႃႈပဵၼ်ၵူၼ်းၸၢတ်ႈၼႆႉ ဢမ်ႇၵႃး ပေႃးဝႃႈၸၢတ်ႈတေမႃးၵေႃႈ လႆႈၶိုၼ်းလႆႈၶၢတ်ႇၵၢတ်ႇၸၢင်ႇ ၸႃႉၶၢမ်ႇၸႃႉၸူးတၢင်းလီၼႆဝႃႈၼေႃႈ။ ၵွႆးၵႃႈ ဢုၵ်ႉၸႃႇပိတ်ႉၸေးႁဝ်း လႆႈမီးဝႆႉၼမ်တၢၼ်ႇလႂ်သေတႃႉၵေႃႈ ပေႃးဝႃႈႁဝ်းဢမ်ႇပႃးၶဝ်ၵႂႃႇၼၼ်ႉ ၶဝ်ၵေႃႈ ဢၵျူဝ်းၶဝ်ၼၼ်ႉ ၸွမ်းၸွႆႈႁဝ်းၼေႃႈ။ ပေႃးဢမ်ႇပႃးၶဝ်ၵႂႃႇ ပေႃးဢမ်ႇႁၢပ်ႇၵႂႃႇ ဢမ်ႇသႂ်ႇထူင်ၵႂႃႇ ဢမ်ႇသႂ်ႇထူင်ၵႂႃႇ ဢမ်ႇသႂ်ႇထူင်သႂ်ႇထူင်ၵႂႃႇ ဢမ်ႇတၢင်ႇမႃႉတၢင်ႇလူတ်ႉတၢင်ႇၵႃးၵႂႃႇၼႆ ၶဝ်ဢမ်ႇၸွမ်းႁဝ်းၼေႃႈ။ ဝႆႉလႂ်ၵေႃႈ ၶဝ်မီးၵႃႈၼၼ်ႉၵူၺ်း။ ပေႃးဝႃႈႁဝ်းဢဝ်လူႇ ဢဝ်တၢၼ်းၼႆ ဢဝ်ႁဵတ်းတႃႇၼတၢင်းလီ လႄႈၵမ်းၼႆႉ သမ်ႉၵျွင်းႁေ ၵမ်းၼႆႉ ပေႃးၼႆ မၼ်းၵႂႃႇၸွမ်းႁဝ်း။ ဢမ်ႇပႃးငိုၼ်းၵႂႃႇၼႆၵေႃႈ ႁဝ်းၵႂႃႇတူၵ်းပႃႇၽိူင်းမိူင်းပိူၼ်ႈ ႁဝ်းၵႂႃႇတူၵ်းၶႃႈသူမ်ႈၸႂ်မႆႈၸႂ်ပိူၼ်ႈ ထၢင်ႇၽိတ်းတၢင်ႇပိူၼ်ႈႁဝ်းၼႆၵေႃႈ ႁဝ်းတိုင်ႇႁႃၵုင်ႇတႃႇၼ ၵုင်ႇသီႇလႁဝ်းၼႆ ၶဝ်တေၵႂႃႇၸွမ်းၸွႆႈႁဝ်းတၵႃႇႁဝ်းဢႃႈၼေႃႈ။ ၶဝ်တေၵႂႃႇၸွမ်းၸွႆႈႁဝ်း ပူၼ်ႉတၢင်းတုၵ်ႉၶမႆႈၸႂ် ဢၼ်ပိူၼ်ႈၼိပ်ႉၸၢၵ်ႈငဵၼ်းသေႁဝ်းၸိူဝ်းၼၼ်ႉ မၼ်းတေပူၼ်ႉလွတ်ႈမူၼ်ႉဢွၵ်ႇၵႂႃႇ။ သဵင်ၵွင်ႈဢွၵ်ႇ သဵင်ႁွၵ်ႇမေႃးတၢၼ်ႇလႂ်သေတႃႉ ပေႃးၵုင်ႇတႃႇၼႁဝ်းမီး ၵုင်ႇသီႇလႁဝ်းမီးၼႆ ၸီးၸေႃးမူၼ်ႉမၼ်ႈပူၼ်ႉပၢၼ်ႇၵႂႃႇႁႄႉၼႆၼေႃႈ။ မၼ်းၵႂႃႇၸွမ်းႁဝ်းသေသေၼႃႇ ၵုင်ႇတႃႇၼသီႇလၼႆႉ ၵုင်ႇငိုၼ်းၵုင်ႇၶမ်းၼႆႉ ၵွင်ၵေႃႇလူင်ဝႆႉ ၵႃႈႁိူၼ်းၵႃႈယေးၼႆ ႁဝ်းဝႃႈ ပုင်ႇၸၢမ်ႇတႅင်ႇဝႃႈ မိူၼ်ႁိုဝ်တၵႃႇယိင်းၸၢႆးၶဝ် ယူႇၼႂ်းမိူင်းၽၢင်ၼႆၼေႃႈ ၵႂႃႇမိူၼ်ၸဵင်းမႆႇၼႆ လူးၵွၼ်ႇၼႆ ဢမ်ႇပႃးၵႂႃႇငိုၼ်းယဝ်ႉ။ ၵမ်းၼႆႉ သမ်ႉၵႂႃႇႁၼ် ဢုၵ်ႉၸႃႇပိတ်ႉၸေးပိူၼ်ႈ ႁဝ်းၶႃႈလႆႈၼႃႇၼႆ ႁဝ်းၵႂႃႇဢုပ်ႇၼႄပိူၼ်ႈ ဢၼ်ပိူၼ်ႈႁူႉၸၵ်းႁဝ်းၼၼ်ႉ ၵဝ်ၶိုၼ်းလႆႈႁိူၼ်းၵဝ်ၶႃႈၼမ်ၸႃႉ၊ ၶမ်းၵႆၵဝ်ၶႃႈၵႆႁိူၼ်းၼမ်ၸႃႉ၊ ၵဝ်ၶႃႈၶႂ်ႈဢဝ်ၶူဝ်းသူၸဝ်ႈမိူဝ်းၼႆႉ ၶႃႈသူၸဝ်ႈလႆႈဝႃႈ ငိုၼ်းၵဝ်ၶႃႈၼမ်ဝႃႈ ၶမ်းၵဝ်ၶႃႈၼမ်ဝႃႈ ဢုၵ်ႉၸႃႇပိတ်ႉၸီးၵဝ်ၶႃႈၼမ်ဝႃႈၼႆ ပိူၼ်ႈဢမ်ႇယုမ်ႇႁဝ်းၵမ်းလဵဝ်ၼေႃႈ။ ပိူၼ်ႈတေဝႃႈ ပေႃးထၢၼ်ႇမီးပႃးမႃးၼေႃႈ ၸၢင်ႈမႃးဢုပ်ႇယဝ်ႉၼႆ ပိူၼ်ႈဝႃႈၼႆၵမ်းလဵဝ်။ မၼ်းၸၢင်ႈမႃးပႅတ်ႉၵူၼ်းလူမ်းမိူဝ်ႈၼၼ်ႉ ပိူၼ်ႈၼႆၵမ်းလဵဝ်ၼႃႇ။ ႁဝ်းမီးယူႇသေတႃႉၵေႃႈ ပိူၼ်ႈဢမ်ႇယုမ်ႇႁဝ်းၵမ်းလဵဝ်။ တၵႃႇယိင်းၸၢႆးၶဝ်ဝႃႈၼေႃႈ တေႃႈဝႃႈ ငိုၼ်းၶမ်းၼႆႉ မီးၼမ်တၢၼ်ႇလႂ်သေတႃႉၵေႃႈ မီးဝႆႉၵႃႈၼၼ်ႉၵေႃႈယဝ်ႉ၊ မီးၵွင်ဝႆႉၵႃႈလႂ်ၵေႃႈ မီးၵွင်ဝႆႉၵႃႈၼၼ်ႉ မၼ်းၵႂႃႇၸွမ်းႁဝ်း။ မိူဝ်ႈၽွင်း ၵႂႃႇၵႃႈလႂ်သင် ၽွင်းပႆၵႃႈလႂ်သင်ၼႆႉ မၼ်းၵႂႃႇၸွမ်းႁဝ်းလႆႈဝႃႈ။ ၵူၺ်းၵႃႈ ပေႃးဢဝ်ပဵၼ်တႃႇၼယဝ်ႉ ဢဝ်ပဵၼ်သီႇလယဝ်ႉ ပေႃးၼႆၸိုင် မၼ်းတေၵႂႃႇၸွမ်းႁဝ်း ႁူမ်ႈႁွမ်းၸွမ်းပႆ။ တၢႆသေယဝ်ႉၵေႃႈ ယင်းပဵၼ်လၢႆ၊ ပၢၼ်တၢႆမၼ်းၵေႃႈ ပႅတ်ႈသေ ၸၢတ်ႈတေမႃးၵႂႃႇ ၸၢတ်ႈၼႃႈပၢၼ်လိုၼ်း ငိုၼ်းႁဝ်းၵေႃႈ ႁႃငၢႆႈ၊ ၶမ်းႁဝ်းၵေႃႈ ႁႃၵျၢင်ႉ၊ ဢထၢင်ႇႁဝ်း ၶႂ်ႈႁဵတ်းသင်ၵေႃႈ ၸဵဝ်းပဵၼ် ၶဵၼ်သၵ်းၸိူဝ်ႉ။ ပႅတ်ႈၼၼ်ႉ တိူဝ်ႉတူဝ်ႁဝ်းလႆႈ ႁၢင်ႈလီ ၽၢင်လီ လဝ်းလီ ၽီယွင်ႈၵူၼ်းယေႃး သတၢင်းပေႃးမေႃႁုၼ်ႁုၼ် ပဵၼ်ၶုၼ်ၵေႃႈ ပဵၼ်ပေႃႈလဵင်ႉပိူၼ်ႈၼႆႉ မၼ်းၵႄႇဝႆႉၵေႃႈၼေႃႈ တၵႃႇယိင်းၸၢႆးၶဝ်ဝႃႈ ပေႃးႁဝ်းတၢင်းလီၼႆႉၼေႃႈ ပေႃႈလဵင်ႉပိူၼ်ႈမီးသွင်မဵဝ်းၼႆႉ တၵႃႇၶဝ်ၵမ်ႈၽွင်ႈ ယင်းတေပႆႇႁူႉလီ။ လုၵ်ႈလဵင်ႉၼႆႉ မီးသွင်မဵဝ်းဢႃႈၼေႃႈ။ လုၵ်ႈလဵင်ႉမဵဝ်းၼိုင်ႈၼႆႉ ဢူႈမႄႈပႂ်ႉၵိၼ်လႆႈ လုၵ်ႈႁဵတ်းလဵင်ႉၼႃႇ။ လုၵ်ႈလဵင်ႉမဵဝ်းၼိုင်ႈၼႆႉလႄႈ မၼ်းမီးသင်မၼ်းၽၢၼ်လႄႈ ၵႂႃႇႁဵတ်းလုၵ်ႈလဵင်ႉပိူၼ်ႈၼႃႇ။ ဢၼ်ၼႆႉပဵၼ်လုၵ်ႈလဵင်ႉၵေႃႈ ယွၵ်ႇၵႂၢမ်းႁႂ်ႈပေႃႈလဵင်ႉၼႃႇ ၵေႃႈလႆႈ လုၵ်ႈၼၼ်ႉဢမ်ႇႁဵတ်းပွင်သင်ယဝ်ႉ လႆႈပေႃႈလႆႈႁႃလဵင်ႉၼႃႇ။ သမ်ႉမီးထႅင်ႈၵေႃႈလႆႈ မီးတပႄးၼမ်ၼမ် မီးၶႃႈၸႂ်ႉၼႂ်းႁိူၼ်းၼမ်ၼမ် ၵေႃႈသမ်ႉပဵၼ်ပေႃႈလဵင်ႉၼႃႇ။ ပေႃႈလဵင်ႉၵေႃႈသွင်မဵဝ်း လုၵ်ႈလဵင်ႉၵေႃႈသွင်မဵဝ်းၼေႃႈ။ ၵူၼ်းႁဝ်းၼႆႉ ႁႂ်ႈႁဝ်းမီးလုၵ်ႈႁဝ်းလဵင်ႉႁဝ်းၼၼ်ႉ ၵတ်းၸႂ်ၶေႃးၶႅမ်ႉၶႃႈသေ ၵႂႃႇဢဝ်လုၵ်ႈပိူၼ်ႈမႃးႁဵတ်းၶႃႈၸႂ်ႉၼႂ်းႁိူၼ်းႁဝ်းၼၼ်ႉယဝ်ႉဢႃႈ။ ဢဝ်လုၵ်ႈပိူၼ်ႈမႃးႁဵတ်းၶႃႈၸႂ်ႉၼႂ်းႁိူၼ်းႁဝ်းၼႆႉ ပေႃးမေႃၸႂ်ႉၵေႃႈတေဢမ်ႇၶီ ပေႃးဢမ်ႇမေႃၸႂ်ႉၵေႃႈတေၶီ ပေႃးမေႃဝႃႈၵေႃႈတေလီ ပေႃးဢမ်ႇမေႃဝႃႈၵေႃႈတေၶီယဝ်ႉၼေႃႈ။ ပေႃးလုၵ်ႈႁဝ်းၶိုၼ်းႁဵတ်းလဵင်ႉႁဝ်း ဝၼ်းၼႆႉ တေဢမ်ႇလႆႈမႆႈၸႂ် ၶႂ်ႈၵိၼ်ၵေႃႈၵိၼ် ၶႂ်ႈၼွၼ်းၵေႃႈၼွၼ်း ၶႃၵႆႇၵွၼ်းႁႂ်ႈလႄႈ ပေႃးထိုင်ၶိင်မႃး ဢူႈမႃးမႄႈၼႆႉ တၵ်းတိၵ်းတိၵ်းၼႆႉ ၵျေႃႇသေ ၵႂႃႇဢဝ်လုၵ်ႈပိူၼ်ႈမႃးႁဵတ်းလုၵ်ႈလဵင်ႉႁဝ်း ၼေႃႈ။ ဢၼ်ၼႆႉပဵၼ်သင်လႄႈ ပဵၼ်မႃးၸိူင်ႉၼႆ ၵုသူဝ်ႇၽၢၼ် ၵုသူဝ်ႇၽၢၼ်။ ပေႃးဝႃႈၵုသူဝ်ႇႁဝ်းသမ်ႉၽၢၼ်မႃးၼမ်ယဝ်ႉၵေႃႈ မႆႈသမ်ႉၵႂႃႇဢဝ်လုၵ်ႈပိူၼ်ႈမႃးႁဵတ်းလုၵ်ႈၵဵပ်းလုၵ်ႈလဵင်ႉႁဝ်း သမ်ႉၵျႃႉႁႂ်ႈလုၵ်ႈႁဝ်းၵေႃႈသမ်ႉမီးထႅင်ႈ။ ပေႃးၵုသူဝ်ႇႁဝ်းၽၢၼ်ၼႆၼႃႇ မီးတီႈၵုသူဝ်ႇတင်းမူတ်းတင်းသဵင်ႈ မီးတီႈတႃႇၼႁဝ်းႁဵတ်းဝႆႉ သီႇလႁဝ်းႁဵတ်းဝႆႉယဝ်ႉ တၵႃႇယိင်းၸၢႆးႁဝ်းၶဝ်။ ၵူၺ်းၵႃႈ ပေႃးတေႁူႉဢၼ်ၼႆႉ မၼ်းၼမ်ၵေႃႈ တၵႃႇႁဝ်းၶဝ်ၵေႃႈယူႇ လႆႈယိၼ်းဢလွင်းထိုင်ပၢႆၼႆလႄႈ ဢလွင်းမွင်းႁၢႆႁဝ်းၼၼ်ႉ တေတူဝ်ႈတႅင်ႇၶႆႈၼႄပၼ် တၵႃႇယိင်းၸၢႆးႁဝ်းၶဝ်ၼေႃႈ။ ႁဝ်းပေႃးလႆႈဢွၼ်ၵၼ်မၢတ်ႈဢွၼ်ၵၼ်တွင်း ၶိုၼ်းလွင်းမွင်းႁၢႆယူႇ ဢမ်ႇထိုင်ပၢႆလႄႈ ယူႇသမ်ႉၶႂ်ႈၼွၼ်းလူင် ၼွၼ်းလင်ၵၢင်ၸႂ် သမ်ႉၸဵဝ်းမိုဝ်း ၵူဝ်ပိူဝ်ႈၶိူဝ်းမၼ်းယၢဝ်း ဢၶႃမၼ်းယိုၼ်း ပေႃးတေႁေႃးတၢင်းၶိုၼ်း သမ်ႉဝႃႈၵဝ်ၶႂ်ႈလပ်းၼႃႇ မႂ်းၶႂ်ႈလပ်းၼႃႇဝႃႈ။ ဝႆႉဢၵၢၼ်သွၼ်မၼ်းတႄႉ တၼ်းတၼ်းဢိတ်းဢီႈၼႆ ပီႈၼႆၼွင်ႉ သွၼ်ၼမ်ၵေႃႈ ပိူၼ်ႈႁွင်ႉၵႂၢမ်းပွင်ႇ ဢမ်ႇသွၼ်သေဢိတ်း ပိူၼ်ႈဝႃႈၵႂၢမ်းၸႂ်တြႃး။ ဢၼ်ၼၼ်ႉၼႆႉၵေႃႈ ပိူၼ်ႈသွၼ်ယူႇၵေႃႈဢမ်ႇထုၵ်ႇ ဢမ်ႇသွၼ်ၵေႃႈဢမ်ႇထုၵ်ႇ တႄႉၼေႃႈ သတ်ႉထႃး ၵူၼ်းႁဝ်းၼႆႉ ၼမ်ၼႃႇ မၼ်းၵျိူၵ်ႈလၢႆၸိူဝ်ႉလၢႆမဵဝ်း။ ပေႃးဢမ်ႇသွၼ်ၼႆ ၼႆၵေႃႈ သမ်ႉမႃး တြႃးမုၼ်ၸဝ်ႈတႃႇၵႂႃႇထွမ်ႇမႃးလႄႈၵေႃႈ ပဵၼ်ဢပုမ်ႇပိုၵ်ႉ ဢပုမ်ႇပႃႉလူင်လၢႆလၢႆဝႆႉ မၼ်းၵေႃႈယူႇသမ်ႉမႃးၼႆ။ ပေႃးသွၼ်ဢဝ်တိၵ်းတိၵ်းၵေႃႈ မုၼ်ၸဝ်ႈတႃႇပွင်ႇလူင် ဢၼ်ၼၼ်ႉတႄႉ ႁဝ်းၵႂႃႇပွင်ႇဝႆႉ ဝႃႈမဵဝ်း ဝႃႈမဵဝ်း ယူႇသမ်ႉမႃးၼႆ။ ၼႆၵေႃႈ ဢဝ်သူၼ် သူၼ်ယူႇလူၵ်ႈၵူၼ်းဝႃႈၼၼ်ႉၼႃႇ သူၼ်သၢၼ်ၵၼ်ၼႆလႄႈ သႃႇသီႇလေႃးၵၼ်ၼႆလႄႈ ၽႂ်ၶႂ်ႈၵဵဝ်ႇလိူၵ်ႈၵေႃႈ လိူၵ်ႈဢဝ်ႁင်းၽႂ်မၼ်းၼေႃႈ။ ၵမ်းၼႆႉ တေႁေႃးလွင်းမွင်းႁၢႆ ဢွၼ်ၵၼ်ယၢမ်းတွင်း လဵၵ်ႉၵမ်းၼႆႉ လွင်းမွင်းႁၢႆ ၵေႃႈၼႅဝ်ၶၢၼ်း ၵေႃႈတေႃႇထိုင်ၶၢၼ်းပၢႆ လွႆးလွႆး ၵေႃႈၸွမ်းႁွႆမိၼ်းၵျွင်း လွင်းၸဝ်ႈပဵၼ်မႃးသၢၵ်ႈသေႇ ၵေႃႈယႃႇၵႃႇတႃႇၼၵုသူဝ်ႇ သီႇလၵုသူဝ်ႇၼႆႉ ပိူၼ်ႈၼုမ်ႇယဝ်ႉ ၸွင်ႇၵျေႇႁႃႇ ၽၢႆႇလွႆးလွႆး ႁဝ်းထွမ်ႇဝႃႈ ပုမ်ၸၢတ်ႈၼုမ်ႇသေတႃႉၵေႃႈ ႁဝ်းလူဝ်ႇၵႄႇတၢင်းၼႃႈ ပိူၼ်ႈၵေႃႈႁဵတ်းဢၼ်ၼုမ်ႇၸွင်ႇၵျေႇ ပိူၼ်ႈမီးတီႈတင်ႈတီႈတႄႇယဝ်ႉ ပိူၼ်ႈၸွင်ႇႁူႉပႃႇရမီႇ ထူမ်ၸုမ်ႇထူၼ်ႈ ပဵၼ်ၼင်ႇဝႃႈ တီႈတႄႇႁၼ်ၸွမ်း ၵမ်ႈၽွင်ႈသမ်ႉဝႃႈ ၶႂ်ႈယိၼ်းၸၢတ်ႈၵႄႇ ၵမ်ႈၽွင်ႈသမ်ႉဝႃႈ ၶႂ်ႈယိၼ်းၸၢတ်ႈၼုမ်ႇ ၵမ်ႈၽွင်ႈပိူၼ်ႈဢပုမ်ႇၼႆႉ ၸၢင်ႈယိပ်းၸၢင်ႈၵမ် ပေႃးၼၼ်ၼႆ မေႃထွမ်ႇၵေႃႈ မေႃၵမ် မေႃယိၼ်းၵေႃႈ မေႃၵျၢင်ႉ ၸွမ်းၵႄႇၼွမ်ႇ ပေႃးမၼ်းၽႅၵ်ႇမၼ်းပိူင်ႈဝႆႉ။ ၵေႃႈဝႃႈ ၼုမ်ႇတၢၼ်ႇလႂ်သေတႃႉ ပေႃးမေႃယိပ်းမေႃၵမ်ၼႆ မၼ်းတေၵႄႇမႃး။ တၵႃႇယိင်းၸၢႆးႁဝ်းၶဝ်ဝႃႈ ၵႄႇတၢၼ်ႇလႂ်သေတႃႉ ပေႃးမေႃႁွပ်ႈမေႃၵမ် မေႃယိပ်း ပေႃးၼႆၸိုင် ဢမ်ႇၸၢင်ႈယိပ်း ဢမ်ႇၸၢင်ႈၵမ်ၵေႃႈ မိူၼ်တင်းၼုမ်ႇၵူၺ်းၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ ၵမ်းၼႆႉ တဵၼ်းၼႄမိူင်းၼၼ်ႉၼၼ်ႉၼႃႇ ၼႂ်းၸိုင်ႈတိူင်းမိူင်းၶမ်းၼၼ်ႉ ဝႃႈႁိုဝ် မိူင်းၶဝ်ၼႆႉ မိူင်းသႃႇၵရ တၵႃႇႁွၼ်ႉၼေႃႈ။ ၼႂ်းၵၢင်ၼႂ်းမိူင်းသႃႇၵရ ထႃႇၼတိူင်းၼႆႉ မၼ်းၵျႃႉၼႃႇ ဝၢၼ်ႈၵေႃႈႁိူင်း မိူင်းၵေႃႈပျေႃႇ ၶုၼ်ၵေႃႈၵမ်ၸွမ်းတြႃး 10 ပႃး ဢမ်ႇၽႅၵ်ႇ ဢမ်ႇပိူင်ႈ ဢမ်ႇႁိူင်း ဢမ်ႇၵိူင်း မိူင်းၵေႃႈဢမ်ႇၸၢႆႉ ၵူၼ်းႁၢႆႉၵေႃႈဢမ်ႇမီး။ ပီးၵေႃႈပီး ပိူၼ်ႈပီးႁၢင်ႈလီ ယွမ်ၵေႃႈပိူၼ်ႈယွမ်ႁၢင်ႈလီ သုင်ၵေႃႈသုင်ႁၢင်ႈလီ တႅမ်ႇၵေႃႈတႅမ်ႇႁၢင်ႈလီ မိူင်းၼၼ်ႉတႄႉ မၼ်းဢမ်ႇမီးႁၢင်ႈၸၢႆႉၸိူဝ်းမဵဝ်းဝႃႈ။ မူႇၶဝ်ၵေႃႈဢမ်ႇႁၢႆႉ ၵႆႇၶဝ်ၵေႃႈဢမ်ႇႁႄ မိူင်းၼၼ်ႉတႄႉ ဢမ်ႇလႆႈၶႄတၢင်းၼႆႉတၢင်းၼႃႈ။ ဝၢၼ်ႈၶဝ်ၵေႃႈႁိူင်း မိူင်းၶဝ်ၵေႃႈသႃႇ ၽၵ်းၵၢတ်ႇၶဝ်ၵေႃႈလႆႈၵိၼ်လႆႈၼိူဝ် မိူင်းၼၼ်ႉတႄႉ မိူင်းသႃႇၵရ ပေႃးဝႃႈယဝ်ႉလူး။ ၽႂ်ၶႂ်ႈၵႃႉႁၢင်ႈၵႃႉ ၽႂ်ၶႂ်ႈၶၢႆႁၢင်ႈၶၢႆ ဝႃႈမိူဝ်ႈၼၼ်ႉတႄႉ ဢၼ်ပျေႃႇ ဝႃႈပျေႃႇႁႂ်ႈပိူၼ်ႈၼႆႉတႄႉ မီးႁၢင်ႈဢေႃႈၼႆ ၼႂ်းမိူင်းသႃႇၵရၼၼ်ႉၼႆႉ ဢၼ်ပျေႃႇၼႃႇႁႂ်ႈပိူၼ်ႈၼႆႉ မီးမွၵ်ႇႁူဝ်ၸႂ်ဝႆႉယဝ်ႉဝႃႈ။ ဢၼ်တုၵ်ႉၼႃႇႁႂ်ႈပိူၼ်ႈ သမ်ႉမီးႁၢင်ႈဢေႃႈ သမ်ႉမီးမွၵ်ႇႁူဝ်ၸႂ်ၼင်ႇၵဝ်ႇၼႆ။ ၵမ်းဢဝ်ပျေႃႇၵေႃႈပဵၼ်မၼ်း တုၵ်ႉၵေႃႈပဵၼ်မၼ်း မီးၼႃႇလႄႈပၼ်တုၵ်ႉၵေႃႈပဵၼ်မၼ်း မီးၼႃႇလႄႈပၼ်ပျေႃႇၵေႃႈပဵၼ်မၼ်း ၽၢၼ်ၼႃႇလႄႈဢဝ်ပျေႃႇယူႇၵေႃႈပဵၼ်မၼ်း ၽၢၼ်ၼႃႇလႄႈတုၵ်ႉၵေႃႈသမ်ႉပဵၼ်မၼ်း။ ၵွပ်ႈပိူဝ်ႈဝႃႈ ၼႂ်းမိူင်းသႃႇၵရၼႆႉ မၼ်းပဵၼ်သႃႇၵူႈမဵဝ်း ၵူႈမဵဝ်း ႁဵတ်းၼႆယဝ်ႉလႄႈ ၸင်ႇမီး သွင်ၵေႃႉၽူဝ်မေး ယူႇတၢင်းဝၢၼ်ႈႁွင်ႇ ယူႇတၢင်းဝၢၼ်ႈႁွင်ႇပုၼ်ႉ ႁၢင်ႈၵႆဝဵင်းတၼ်းတၼ်းၼႃႇ။ ၵမ်းၼႆႉ ဝၢၼ်ႈၶဝ်ၼၼ်ႉၵေႃႈ ၵူၼ်းၼမ်ယၢဝ်းၵဝ်ႇ လင်ႁိူၼ်းၵူၼ်းၼႆႉ တေမီးမွၵ်ႈသၢၼ်တၢၼ်ႇသေ 200 လင်ႁိူၼ်းၼၼ်ႉၵဝ်ႇၵႂႃႇ။ ႁဵတ်းၼၼ်ယဝ်ႉ ၵမ်းၼႆႉ ၶိင်းသွင်ၵေႃႉၽူဝ်မေးၼႆႉ မီးလုၵ်ႈယိင်းမႃးၵေႃႉၼိုင်ႈၼေႃႈ။ ပဵၼ်မေးမၼ်းၵေႃႈမီး ၽူဝ်မၼ်းတႄႉဢမ်ႇမီး၊ ပဵၼ်မေးမၼ်းၵေႃႈမီးမႃး လုၵ်ႈယိင်းၵေႃႉၼိုင်ႈ။ ၼႆလႄႈ ၸိုဝ်ႈလုၵ်ႈယိင်းၼၼ်ႉ သမ်ႉသႂ်ႇဝႃႈ ၼၢင်းသုမိတ်ႉတႃႇ ၼႆဝႃႈ၊ ၼၢင်းသုမိတ်ႉတႃႇ ၼႆဝႃႈ ၸိုဝ်ႈမၼ်းၼႆႉၼႃႇ။ ယႂ်ႇမႃး ၵႃႈသုင်မႃး ၶဝ်ၼႆႉပဵၼ်ၵူၼ်းႁဵတ်းၵိၼ်ၼႃး ႁဵတ်းၵိၼ်သူၼ် ၶၢမ်ႇၽူၼ်ၶၢမ်ႇလႅတ်ႇ ၵႅတ်ႇဝူဝ်းမႃးၶွၵ်ႈ ၵႅတ်ႇၵႂၢႆးမႃးၶွၵ်ႈ ၵႅတ်ႇမႃႉမႃးၶွၵ်ႈ ဢမ်ႇပၼ်သွၵ်ႈႁိူၼ်းၽႂ် ၵၢင်ၼႂ်ပွႆႇၵႂႃႇ ၶၢမ်ႈမႃးႁေႃႈမႃး။ ၶဝ်ၼႆႉပဵၼ်ပေႃႈႁႆႈမႄႈၼႃးတႄႉတႄႉ ၶၢႆၵိၼ်မၢၵ်ႇၽိတ်ႉ ထူဝ်ႇၼဝ်ႈထူဝ်ႇလိၼ် မၼ်းလႅင် တႅင်ပၵ်း ထူဝ်ႇတႅပ်ႇ မၢၵ်ႇယၢပ်ႇမၢၵ်ႇၼွႆး။ ၶဝ်ၼႆႉၸႂ်ၸွႆးၵူၺ်ႈဢွႆႈ ပေႃးႁႃၵူၼ်းၸွႆႈၵူၼ်းၸႂ်ႉ မီးလုၵ်ႈလဵင်ႉလုၵ်ႈလေႃးတဵင်ႈၵေႃႈ ငၢႆႈငၢႆႈ။ ႁိူၼ်းၶဝ်မီးယူႇသၢမ်လင် ႁူမ်ႈၵၼ်ပဵၼ်သၢမ်သွင် ႁိူၼ်းၸူႇပႅၼ်ႈၵၢင်ႈပႅၼ်ႈ ႁိူၼ်းၵျႃႉၶျၢမ်းၶျႃႇ ႁိူၼ်းမၼ်ႈၼႃႇလီၼႅၼ်ႈ ႁိူၼ်းၵႅၼ်ႇႁိူၼ်းၵတ်ႉ ႁိူၼ်းဢၼ်ၶတ်းၸႂ်လႆႈပဵၼ်မႃးတႄႉတႄႉ ၵမ်းၼႆႉၼေႃႈ။ ၼၢင်းသုမိတ်ႉၼၼ်ႉၵေႃႈ ယႂ်ႇမႃးၵႃႈသုင်မႃးတိၵ်းတိၵ်းသေယဝ်ႉလႄႈ ဢူႈမႄႈၵေႃႈႁၵ်ႉလုၵ်ႈလၢင်းၵၢင်တဝ်ႈ ၶႃသွင်ထဝ်ႈ သမ်ႉမီးလုၵ်ႈယိင်းၵေႃႉလဵဝ် မိူဝ်ႈႁၵ်ႉမိူၼ်ၼင်ႇမၢၵ်ႇႁူဝ်ၸႂ် သမ်ႉပေႃးဢမ်ႇလိုမ်းႁေပွၵ်ႈၼၼ်ႉယဝ်ႉ။ ၼွၼ်းယူႇၵေႃႈႁၼ်ယူႇ ၼွၼ်းယူႇၵေႃႈၶႂ်ႈတူၺ်းယူႇ ၼင်ႈယူႇၵေႃႈၶႂ်ႈႁၼ်ယူႇ သမ်ႉပေႃးဢမ်ႇႁၼ် သမ်ႉပေႃးဢမ်ႇႁၼ် မီးမိူဝ်ႈလိုမ်းလုၵ်ႈယိင်းသေပွၵ်ႈယဝ်ႉ။ ၼွၼ်းသမ်ႉၽၼ်ႁၼ်လႆႈႁွပ်ႇလုၵ်ႈယူႇယဝ်ႉ။ ပေႃးတိုၼ်ႇမႃးၵေႃႈ ႁွပ်ႇႁႃႁွပ်ႇလုၵ်ႈၶႃယူႇယဝ်ႉ။ ၵွပ်ႈပိူဝ်ႈၼၢင်းသုမိတ်ႉၼႆႉ ႁၢင်ႈၵေႃႈႁၢင်ႈလီၼႃႇသေလႄႈ ဢူဝ်ႈ ၸူဝ်ႈၼၢင်းႁဝ်းၵိူတ်ႇမႃးၼႆႉ ႁဵတ်းႁၢင်ႈၵေႃႈသႂ်ႇ ႁဵတ်းႁၢင်ႈၵေႃႈၵျႃႉ မႃႉႁဝ်းၵေႃႈၽႄႈ ဝူဝ်းႁဝ်းၵေႃႈလိူင်ႇ ၵႂၢႆးႁဝ်းၵေႃႈၼမ် ဝႃႉမႃႉႁဝ်းၵေႃႈတူဝ်း ဝူဝ်းႁဝ်းၵေႃႈၽႄႈမႃး ဢၼ်လႂ်ၵေႃႈဢမ်ႇပေႃးလႆႈမႆႈၸႂ်။ ၸူဝ်ႈၼၢင်းၵိူတ်ႇမႃးၼႆႉ ပဵၼ်ဝၼ်းပႃႉဝၼ်းမႃႉဝၼ်းထွၵ်ႈႁဝ်းတႄႉ ဝၼ်းၵျႃႉဝၼ်းမႃႉဝၼ်းထွၵ်ႈ ဝၼ်းမျွၵ်ႈဝၼ်းသူးဝၼ်းလၢပ်ႈႁဝ်းတႄႉ ဝၼ်းၼႆႉလႄႈ ဝၼ်းၵၼ်ႁၵ်ႉလုၵ်ႈယိင်းသွင်ၶႃ ၼၢင်းသုမိတ်ႉၼၼ်ႉယဝ်ႉ။ ယႂ်ႇမႃးယဝ်ႉ 2 ၶူပ်ႇ 4 ၶူပ်ႇ 6 ၶူပ်ႇ 8 ၶူပ်ႇမႃး ၼၢင်းၵေႃႈ လႅၼ်ႈလႅၼ်ႈသႅဝ်းသႅဝ်း တိၵ်းတိၵ်းယဝ်ႉ။ 10 မႃး 12 14 16 မႃး ၵမ်းၼႆႉ ထိုင်တူၵ်း 17 18 19 ၶဝ်ႈမႃး 20 မႃး ပဵၼ်သၢဝ်ၶၢဝ်သွတ်ႇ လွတ်ႈဢွၼ်ႇသေလႄႈ လွင်ႈတၢင်းႁၢင်ႈလီမိူင်းၵူၼ်းၼႆႉတႄႉ ၽႂ်ဢမ်ႇၶႂ်ႈတၢၼ်ႇၼၢင်းသုမိတ်ႉလႆႈယဝ်ႉ။ တၢင်းလဝ်းၵေႃႈ ဢမ်ႇတၢၼ်ႇၼၢင်းမိူဝ်ႈပဵၼ်သၢဝ်၊ တၢင်းၶၢဝ်ၵေႃႈ ဢမ်ႇတၢၼ်ႇမိူဝ်ႈၼၢင်းဢသၢၵ်ႈတိုၵ်ႉၶိုၼ်ႈ၊ လွင်ႈတၢင်းၼိူဝ်ႉၼင်မိုၼ်ႈၵေႃႈ ဢမ်ႇတၢၼ်ႇလႆႈမိူဝ်ႈၼၢင်းဢသၢၵ်ႈလႆႈ 20 ၼႆတႄႉ လဝ်ႈတႄႉလဝ်ႈဝႃႈၵမ်းလဵဝ်။ မၢၵ်ႇၵၢဝ်ႈၼၢင်းၼႆႉ လူင်းၵႂႃႇတလၢင်ႇၼႆႉ မတ်ႉၶိုၼ်ႈၼႆႉ မိုၼ်ႈၼႃႇ မတ်ႉၶိုၼ်ႈပေႃးဢမ်ႇၸၢင်ႈ မတ်ႉၵႂႃႇၼႃႈၶႅင် ပိၼ်ႈတၢႆတူၵ်း မႅၼ်ႈၵႂႃႇမၢၵ်ႇၵၢဝ်ႈ ပိၼ်ႈတၢႆတူၵ်း ဢဵၼ်ဢူၵ်းမတ်ႉပေႃးၸူမ်ဢႃႈ ငၢႆႈငၢႆႈ ၼၢင်းၼႆႉမၼ်းလဝ်ႈဝႃႈလဝ်ႈၼႃႇ ဢဵၼ်ဢူၵ်းမတ်ႉပေႃးၸူမ်မႃးၼႆႉ ငၢႆႈငၢႆႈ တၵႃႇဢေႃႈဝႃႈၼေႃႈ။ ဢသၢၵ်ႈၼၢင်းၼႆႉမႃး 22 23 ဢမ်ႇထၢမ်ႁႃၵူၼ်းၸၢႆး ဢမ်ႇဢုပ်ႇႁၢင်ႈ ဢမ်ႇဢုပ်ႇႁၢင်ႈ ဢမ်ႇဢုပ်ႇဝၢဝ်ႇ ဢမ်ႇဢုပ်ႇမၢႆႈ ပေႃးပိူၼ်ႈလၢတ်ႈၵူတ်ႉၼႆ ၼၢင်းပၢႆႈတိၵ်းတိၵ်း ၼၢင်းဢမ်ႇၶႂ်ႈၵဝ်းၽႂ် ဝႆႉၸႂ်ပျေႃႇပျေႃႇ ၼၢင်းႁဵတ်းသၢဝ်ၵျေႃႇၵျေႃႇ ဝႃႈၼႆ။ ဢသၢၵ်ႈၼၢင်းပေႃးယဵပ်ႇမႃး 29 ယဝ်ႉ ဢူႈၶဝ်ၵေႃႈထဝ်ႈ မႄႈၶဝ်ၵေႃႈဢူဝ်ႇ သမ်ႉလူဝ်ႇလုၵ်ႈၶူၺ်ဝႃႈၵမ်းၼႆႉၼႃႇ။ ဢမ်ႇၸၢင်ႈလႄႈ တွင်ႈလၢတ်ႈပၼ်လုၵ်ႈယိင်းသွင်ၶႃယဝ်ႉ။ ၶိင်းထဝ်ႈၵေႃႈႁွင်ႉလုၵ်ႈယိင်းမၼ်းမႃးသေ သလၢင်းၼႄလွင်ႈဝႃႈ တီႈၼႃႈႁိူၼ်းတႃယေး လုၵ်ႈလႆႈဢဝ်ၸဝ်ႈဢဝ်ၽူဝ် ၵူဝ်ပဵၼ်သၢဝ်ၵႄႇ ပေႃးၼၼ်တႄႉၼႆ ၵူဝ်ပဵၼ်တီႈပိူၼ်ႈသမ်ႇမုၵ်ႉၵေႇလႄႇသေသွမ်း မဵဝ်းမႂ်ႇၼႆႉ ပိူၼ်ႈၽၼ်းႁွမ်း ပေႃးဢမ်ႇၽၼ်းႁွမ်းၼႆ မၼ်းလီ ၼႆလႄႈ တေလႆႈလၢတ်ႈပၼ်လုၵ်ႈယိင်းသွင်ၶႃယဝ်ႉ။ ၵမ်းၼႆႉ ၶိင်းထဝ်ႈၵေႃႈ ၼင်ႈၼႃႈၽီၽႆးဢွၼ်ႇသေလႄႈ လုတ်ႈမေႃႈယၢၵ်ႈမၼ်းယူႇယဝ်ႉ။ ၼၢင်းလုၵ်ႈယိင်း ၼၢင်းသုမိတ်ႉၵေႃႈ ၼင်ႈႁိမ်းပေႃႈၶဝ်ၼၼ်ႉ မိူဝ်ႈၽွင်းၵၢင်ၼႂ်တဵမ်ၸဝ်ႉၼၼ်ႉယဝ်ႉ။ မိူဝ်ႈၼၼ်ႉ ဢူႈၶဝ်ၵေႃႈ ယၵ်ႉတူၺ်းလုၵ်ႈယိင်းမၼ်းၼႆလႄႈ ယုမ်ႉယူႇ။ လုၵ်ႈယိင်းမၼ်းၵေႃႈ တူၵ်းၸႂ်ဝႃႈ ႁင်းပေႃႈၶဝ်ယဝ်ႉဢႃႈ။ ပေႃႈၵေႃႈ ယၵ်ႉတူၺ်းၼႆ ယုမ်ႉလီဝႃႈ ၶႂ်ႈဝႃႈႁင်းၵေႃႈဝႃႈ ၵေႃႈယၵ်ႉတူၺ်းမႂ်းၵေႃႈ မႂ်းႁူႉဢႃႈ။ ၵူၼ်းၼေႃႈ ပေႃႈၵေႃႈ ၵမ်းၵမ်းတူၺ်းလုၵ်ႈတိၵ်းတိၵ်း တူၺ်းလႆႈဢႃႈ မႂ်းဝႃႈ။ တူၺ်းတႄႉတူၺ်းလႆႈဢေႃႈၶႃႈဢေႃႈ ပေႃႈတူၺ်းတၶျႃးၼႃႇ တၶျႃးၼႃႇလူးၼႃႇၼႆ။ တၶျႃးတၼႃး မႂ်းဝႃႈ တၶျႃးတၼႃးၵေႃႈ ဢမ်ႇၸႂ်ႈ လုၵ်ႈယိင်းဢိူၺ်း။ ၵဝ်ၵေႃႈ မိူဝ်ႈလဵဝ်ၼႆႉ မီးဢဵၼ်မီးႁႅင်း ယိပ်းၽႆႉဝႅင်း ပေႃးတၢၼ်ႇၽႃႉလူင်ၼႆႉ ဢဝ်ၼၵ်းငၢႆဢႃႈ မႂ်းႁူႉ။ ၶၢၼ်ၸႂ်ၼႂ်းၶေႃးဢႃႈ။ တႃႇတေဝႃႈႁဵတ်းၵၢၼ်ၵႂႃႇဝၼ်းတႃႇမိူဝ်းၼႃႈၼႆၵေႃႈ ၵႃႈၸဝ်ႉၵေႃႈဢမ်ႇပဵၼ် သမ်ႉပဵၼ်ၵႃႇလ ယႃႇဝႃႈတေၸဵဝ်းယဝ်ႉ သမ်ႉပဵၼ်ၼၢၼ်းယဝ်ႉ ဢၼ်ၼႆႉမၼ်းယၢပ်ႇ။ မီးလုၵ်ႈပႂ်ႉၸႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈ ဢသၢၵ်ႈမႂ်းပေႃးလႆႈ 29 ယဝ်ႉ လီမီးၽူဝ်ယဝ်ႉ။ ႁဵတ်းသင်လႄႈ မႂ်းဢမ်ႇဢဝ်ၽူဝ်ၼႆ ၵဝ်ၶႂ်ႈၶူဝ်မႂ်းဢိူဝ်ႈ ႁဵတ်းသင်လႄႈ မႂ်းပေႃးဢမ်ႇထၢမ်ႁႃဝႃႇႁႃႁၢင်ႉႁင် လုၵ်ႈၵဝ်ၸဵၼ်းၸၢတ်ႈလႆႈလီလူး ထၢမ်ႁႃလႄႈ ဢူဝ်ႈ မႂ်းသူၵေႃႉလႂ် ၵၢင်ၸႂ်မႂ်းတိတ်း ဢၼ်ၼၼ်ႉတႄႉ မၼ်းလူဝ်ႇဝႃႈသင်ယဝ်ႉ ၵဝ်ပေႃးတေၸႂ်ႉပိူၼ်ႈမႃးထၢမ်မႂ်းဢိူဝ်ႈ ၵဝ်ပၼ်ဢၶႂၢင်ႉယဝ်ႉ ဝႃႈပေႃႈႁၢင်ႉ ဝႃႈပေႃႈမၢႆႈ ဝႃႈဝၢဝ်ႇ ပိူၼ်ႈတႄႉ ၶႂ်ႈလႆႈမႂ်းသုတ်းၸၢတ်ႈယဝ်ႉ ပိူၼ်ႈလၢတ်ႈဢဝ်သီးသီးသေႃးသေႃး မႂ်းသမ်ႉသၽေႃးၼိူဝ်ပိူၼ်ႈၼႆ ယၢပ်ႇတႄႉမႂ်း လူဝ်ႇလႆႈဢဝ်ဢိူဝ်ႈလူးဢိူဝ်ႈ။ ဢေႃႈ ၸႂ်ႈတႄႉၸႂ်ႈ ဢူဝ်ႈ ပေႃႈဢိူဝ်ႈပေႃႈ တႄႇၼႃႈႁိူၼ်းတႃယေး ဝၼ်းၼၼ်ႉ ၶွင်မဵဝ်းယၢပ်ႇ ၶွင်မဵဝ်းယၢၵ်ႈၶႃႈလူင် ပေႃႈဢိူဝ်ႈ မၼ်းယၢပ်ႇဢေႃႈ။ ၸႂ်ႈၼႃႇ မဵဝ်းယၢပ်ႇ မဵဝ်းယၢၵ်ႈ ဢသၢၵ်ႈၶဝ် ၸွင်ႇလႆႈပႂ်ႉမႂ်းတႄႉတႄႉလႃႈ။ ဢၼ်ပဵၼ်သၢဝ်တႄႉ ပေႃးဢမ်ႇဢဝ်ၵေႃႈ ပဵၼ်သၢဝ်တေႃႇထဝ်ႈတေႃႇတၢႆဢေႃႈ။ ဢၼ်ထဝ်ႈၼၼ်ႉ လူးတေမႃးႁႃမႂ်းတႄႉတႄႉလႃႈ။ ပေႃးပဵၼ်သၢဝ်ၵႄႇ ပေႃးၼၢၼ်းတႄႇ လူဝ်ႇႁဵတ်းမႄႈပိူၼ်ႈဝႆႉ ၽႂ်ဢဝ်လႃႇ မႂ်းဝႃႈ။ ၶိုၵ်ႉတႄႉ မႂ်းဝႃႈ။ ဢသၢၵ်ႈ 25 ပေႃးပၢႆ 4 ၶူပ်ႇ လီတူဝ်ပျေႃႇႁိုဝ်လႃႇၼႆ ယင်းတုၵ်ႉဢဝ်ၼႆ။ ဢူဝ်ႈ ဝႆႉၶိုၵ်ႉမႃး။ ဢၼ်လီဢဝ်တႄႉ လီဢဝ်ယဝ်ႉ၊ ၵွႆးဢဝ်လီၼႆႉ လုၵ်ႈယိင်းဢမ်ႇသူႈႁၼ်ဢေႃႈ၊ ဢဝ်လီၼႆႉ ဢမ်ႇသူႈၺႃးၶႃႈ ပေႃႈဢိူၺ်း ပေႃႈ။ ဢၼ်ဢဝ်လီဝႃႈ လီဢဝ်ဝႃႈ၊ ပေႃးလီဢဝ်ၵေႃႈ မၼ်းတေဢဝ်လီၼေႃႈ၊ လီၵေႃႈယဝ်ႉ လီၵေႃႈယဝ်ႉ လီၸူဝ်ႈၸႂ် လီၸူဝ်ႈၼႂ် တိုၼ်းမီးၼေႃႈ။ ဢဝ်ပႅတ်ႈ ပႅတ်ႈၼႆႉ ပဵၼ်ႁႃႉ၊ ပႅတ်ႈၵူၼ်းလိပ်းၼႆႉ ပေႃးဢမ်ႇၸႂ်ႈလၢႆပႅတ်ႈဢေႃႈ၊ မီးပႅတ်ႈၵူၼ်းတၢႆၵေႃႈ ပေႃးပီႈၼွင်ႉႁၢမ်ၸွႆႈႁဝ်းပႄႉ မႂ်းဝႃႈ။ ၼၼ်ႉလႄႈဝႃႈ ပဵၼ်ၼၼ်ဝႃႈ ပဵၼ်ၼႆဝႃႈ။ ၶိုၵ်ႉတႄႉလႄႈ မႂ်းဝႃႈ။ ၸႂ်ႈတႄႉၸႂ်ႈၼႃႇ ပေႃးၵေႃႈ ပႅတ်ႈၵူၼ်းလိပ်းၵေႃႈ မၼ်းပႅတ်ႈလၢႆလၢႆ၊ ၶဝ်ပႅတ်ႈႁဝ်းၵႂႃႇ ႁဝ်းပႅတ်ႈၶဝ်ၵႂႃႇ ၵေႃႈသမ်ႉပဵၼ်မႄႈႁၢင်ႉႁႂ်ႈၼႆဢေႃႈ။ မႄႈႁၢင်ႉၼႆႉ ၶႃႈဢမ်ႇၶႂ်ႈပဵၼ်ၶႃႈ၊ ၶႃႈဢမ်ႇၶႂ်ႈပဵၼ်ၶႃႈ ပေႃႈဢိူၺ်း။ ဢမ်ႇၶႂ်ႈပဵၼ်မႄႈႁၢင်ႉၵေႃႈ ဢမ်ႇပႅတ်ႈပိူၼ်ႈယဝ်ႉၼေႃႈ။ မၼ်းသမ်ႉလီဢမ်ႇတေၶႃႈလႃႈ။ မၼ်းပႆႇဢဝ်မႃး ပေႃးၵႂႃႇၼႄးပိူၼ်ႈၼႃႇ ႁဵတ်းၼၼ်။ ဢဝ်ယဝ်ႉ ၸင်ႇၵွႆႈၼႄးလူး၊ ပဵၼ်ယဝ်ႉ ၸင်ႇၵွႆႈၼႄးလူး။ မဵဝ်းၼႆႉၼႃႇ ပႆႇႁဵတ်းၵၢၼ်သမ်ႉဝႃႈ ၵူဝ်ၵၢၼ်ဝႃႈ၊ ပႆႇႁဵတ်းသမ်ႉဝႃႈ ၵူဝ်ယၢပ်ႇဝႃႈ၊ ပႆႇၵိၼ်သမ်ႉဝႃႈ မၵ်ႉဝႃႈ၊ ပႆႇႁၵ်ႉသမ်ႉဝႃႈ ပႆႇႁၵ်ႉသုတ်း တေဢမ်ႇဢဝ်တူၺ်းႁိုဝ်လႃႇ မႂ်းဝႃႈ။ ဢဝ်တႄႉ။ ဢေႃႈ ၸႂ်ႈဢိူဝ်ႈ လႆႈလႆႈ ၵွႆးဢဝ်ၵႃႈ ပေႃႈဢိူၺ်း၊ ဢဝ်ၵေႃႈ လဵၵ်ႉယိင်းဝၢင်းၵဝ်။ ပေႃးၼၼ် ဢဝ်တႄႉ ၵဝ်တေတၢႆပႅတ်ႈမႂ်းယဝ်ႉ၊ ၵမ်ႇတၼ်းႁၼ်ၼႃႈလုၵ်ႈၶူၺ်ၵဝ်ယဝ်ႉ မႂ်းဝႃႈ။ ပေႃးတူၺ်း တွင်ႈၵွႆႈတၢႆဢေႃႈ။ ပေႃးၶဝ်ၵေႃႈ ၸၢင်ႈတၢႆဝၼ်းလႂ်ၵေႃႈ ၸၢင်ႈတၢႆၶႅၼ်းမႃးပႅတ်ႈ။ ၼႃႈမိူဝ်ႈလႂ်ၵေႃႈ ပေႃးတူၺ်းၼႃႈလုၵ်ႈၶူၺ်မၼ်း ဢမ်ႇၸၢင်ႈတၢႆၶႅၼ်းမႃးပႅတ်ႈ။ မႄႈၶဝ်ၵေႃႈ ၶႅၼ်းၼႃႈလုၵ်ႈၶူၺ်မၼ်း ဢမ်ႇၸၢင်ႈတၢႆ။ ၼႃႈမိူဝ်ႈလႂ်ၵေႃႈ ၶိုၼ်းၶႅၼ်းပႅတ်ႈ ပတ်ႉပတ်ႉ မွင်းလုၵ်ႈယိင်းမၼ်း ဢဝ်ၽူဝ်ၼႆဢႃႈ။ ပေႃးၽူဝ်တႄႉတၢႆဢူၺ်းၼေႃႈ။ ၸူဝ်ႈလုၵ်ႈယိင်းပႆႇဢဝ်ၽူဝ်ၼႆႉ ပႆႇၸၢင်ႈတၢႆၼႆ လႆႈပႂ်ႉပႂ်ႉ ဢသၢၵ်ႈလုၵ်ႈမၼ်းလႆႈ 35 မႃး လႆႈ 35 ၼႆႉ တိုၵ်ႉပဵၼ်သၢဝ်ၵႄႇယဝ်ႉ။ ဝႆႉၵႃႈဝႆႉၵႃႈၼၼ်ႉတေႃႈ တၵႃႇယိင်းၸၢႆးဢဝ်ၼေႃႈ။ ၶမ်ႈၶိုၼ်းၼႆႉ ဝၢႆႇၵႆႇၸၢပ်ႈထႅင်ႈၼေႃႈ။ ၼၢင်းသုမိတ်ႉတေႇ ၶီႈရၵ်ႉ လႅင်ၵူဝ် ဢမ်ႇလူဝ်ႇၵႂၢမ်းဝႃႈ ဢသၢၵ်ႈ 35 ယင်းပႆႇမီးၵေႃႉတႄႇၵေႃႉတင်ႈ၊ ၼင်ႈယူႇၵေႃႈ ပႆႇမီးၵေႃႉႁွမ်းၽေႃႇ၊ ၼွၼ်းပျေႃႇၵေႃႈ ပႆႇမီးၵေႃႉႁူမ်ႈမူၼ်ႈ၊ ၸဵတ်းတႃတွၼ်ႈ ၸိုင်ပဵၼ်ဢၼ်ၵႅၼ်ႇႁႃ ၶဝ်ႈမႃးထွင် ၼၢင်းၼႆႉ ၸိုင်ပဵၼ်ဢၼ်လႆႈပွင်သွင်ယဝ်ႉ။ ၼႆႉပႆႇမီးၽူဝ်ငၢႆႈ ၵမ်းလဵဝ်ၶိုၼ်းမႃးၶႆႈထႅင်ႈ။ မိူဝ်ႈၼၼ်ႉၼၼ်ႉ သမ်ႉမီးၵေႃႉၼိုင်ႈ ပဵၼ်ၵူၼ်းၸၢႆး ယႂ်ႇမႃးၵႃႈသုင်မႃးဢေႃႈ။ ၵမ်းၼႆႉ ဢသၢၵ်ႈမၼ်းယႂ်ႇထူၼ်ႈမူၼ်ႈၵူၼ်းယႂ်ႇမႃးလႄႈ ဢသၢၵ်ႈ 15 16 17 18 မႃး ၼႆၵေႃႈ ဢူႈမႄႈမၼ်း ၸႂ်ႉတႄႇၼႃႈႁိူၼ်းတႃယေးဢဝ်။ ၸိုဝ်ႈၵူၼ်းၸၢႆးၵေႃႉၼႆႉ သုၶၼ်ႇထ ၼႆဝႃႈ။ ၸိုဝ်ႈမၼ်းပဵၼ်သုၶၼ်ႇထ။ ဢၢႆႈသုၶၼ်ႇထၼႆႉ ႁႃမေးၼႂ်းဝၢၼ်ႈၶဝ် ႁႃမေးၼႂ်းမိူင်းၼႂ်းပွတ်းၶဝ်ၼၼ်ႉ ဢမ်ႇႁၼ်လႃးလႃး တႃႇၵေႃႉလီႁၵ်ႉ။ ဢူႈမႄႈမၼ်း ပႂ်ႉမၼ်းဢဝ်မေးလႆႈ ဢူႈမႄႈမၼ်းပေႃးတၢႆပႅတ်ႈမၼ်း မၼ်းၵေႃႈႁႅၼ်းၵူဝ်ၸႃးပၢင်သွမ်းပၼ်ဢူႈပၼ်မႄႈ ဢွမ်ပၢမ်ႇယဝ်ႉသေၶႃႈ တေၵႂႃႇႁႃမေးယဝ်ႉၼႆ ဢဝ်ႁိူၼ်းဢဝ်ယေးမၼ်း ဢၢပ်ႈပၼ်ပေႃႈမႄႈၸဝ်ႈၵူၼ်းၼႆႉ လႆႈၵႂႃႇယဝ်ႉ ၵမ်းၼႆႉ တေၵႂႃႇႁႃမေးဝႃႈ ဢၼ်ၼႆႉ တေမိူဝ်ႈဢသၢၵ်ႈ 18 19 လႄႈ ၵူၼ်းထဝ်ႈမၼ်းပေႃးဢမ်ႇမီးယဝ်ႉ ၵႂႃႇႁႃမေး ၵူၺ်းၵႃႈ ၵႂႃႇႁႃမေးၼႆႉ မၼ်းတေႁိုဝ်လႃႇၼႆ ၶိုၼ်းလႄႈ မီးႁၢင်ႈမီးသၢဝ်မႃးၼႆ တေၵႂႃႇၼွၼ်းႁဵတ်းၶႅၵ်ႇတူၺ်း လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ တေတူၺ်းဢၶႄႇၼႆႉ မႄႈယႂ်ႇၼၢင်းယိင်း ဢမ်ႇႁိုင်ဢမ်ႇၸဵဝ်း ၸူဝ်ႈမွၵ်ႈ 20 ၶိုၼ်း ပေႃးလႆႈ 20 ၶိုၼ်းယဝ်ႉ ပေႃးမၼ်းလီ တေၵႂႃႇ ပေႃးမၼ်းလီ တေၵၢပ်ႈၸၢပ်ႈတူၺ်း ဝႃႈၼႆၼႃႇ။ မၼ်းၵေႃႈၵႂႃႇၼွၼ်းတူၺ်း ႁိူၼ်းႁၢင်ႈႁိူၼ်းသၢဝ်ၼႆႉ ႁိူၼ်းလမ်ႇႁိူၼ်းလႂ်ၵေႃႈ 20 ၶိုၼ်း 20 ၶိုၼ်းလူင်းၵႂႃႇ ၵႂႃႇႁဵတ်းၵၢၼ်ႁိူၼ်းပိူၼ်ႈ 21 ဝၼ်း 20 ၶိုၼ်း 21 ဝၼ်း ႁဵတ်းၵၢၼ်ပၼ်ပိူၼ်ႈၼႆႉ လႄႇလႄႇလႃႇလူင်းၵႂႃႇတိၵ်းတိၵ်းၵမ်းၼႆႉ ၵႂႃႇၺႃး မႄႈယၢႆးမႄႈယိင်း ၵေႃႉလႂ်ၵေႃႈ ပႆႇထုၵ်ႇၸႂ်မၼ်းဝႃႈ ဢသုၶၼ်ႇထႃႉၼႆႉ ပႆႇထုၵ်ႇၸႂ်ဝႃႈ။ မၼ်းဝႃႈ မႄႈယိင်းၼႆႉတႄႉ ပေႃးၶႂ်ႈဢဝ် ပေႃးၼႆၸိုင် ပေႃးၶႂ်ႈႁႂ်ႈလႆႈၶဝ် ပေႃးၶႂ်ႈလႆႈၶဝ် မႄႈယိင်းႁၢင်ႈလီၼႆႉ လူဝ်ႇလႆႈၵႂႃႇႁႃၼႂ်းၵၢတ်ႇၼႂ်းပွႆးၼႆႉ လႆႈမႄႈယိင်းႁၢင်ႈလီၵူၺ်းၵူၺ်းဝႃႈ။ ပေႃးဝႃႈ ၶႂ်ႈလႆႈမီးမႄႈယိင်း ဢၼ်ၸိုၼ်ႈဢၼ်ၸၢင်ႇ ဢၼ်ပၢင်ႇဢၼ်ၸိုၼ်ႈဢၼ်သႂ် ဢၼ်ၶတ်းၸႂ် ပေႃးၼႆၸိုင် တေလႆႈႁႃၵႃႈႁိူၼ်းၶဝ် တေလႆႈႁဵတ်းၶႅၵ်ႇၶဝ် ၸွင်ႇႁူႉဢၵျၢင်ႉၶဝ် ၼႆႉ မၼ်းဝူၼ်ႉၸႂ်ၸိူင်ႉၼႆႁေလႄႈ ပေႃးတေဝႃႈ ၵႂႃႇတူၺ်းဢဝ်ၼႂ်းၵၢတ်ႇၼႂ်းပွႆးတႄႉ တူဝ်ၵေႃႉလႂ်ၵေႃႈ ႁၢင်ႈလီတွၼ်းတွၼ်းယဝ်ႉ ဢမ်ႇၸၢင်ႈလိူၵ်ႈ လူဝ်ႇလႆႈၵႂႃႇတူၺ်းဢဝ်ၵႃႈႁိူၼ်းၶဝ်ၼၼ်ႉယဝ်ႉ ၼႆလႄႈ မၼ်းၵေႃႈၵႂႃႇၼွၼ်းႁိူၼ်းပိူၼ်ႈၼၼ်ႉ ၼိုင်ႈႁိူၼ်းလႂ် 20 ၶိုၼ်း 20 ၶိုၼ်း လႄႇလူင်းၵႂႃႇတိၵ်းတိၵ်း။ မၢင်ႁိူၼ်းၵေႃႈ မၼ်းၵႂႃႇတူၺ်းဢၵျၢင်ႉၼၢင်းယိင်းၼၼ်ႉတႄႉ တူဝ်ႁၢင်ႈၽၢင်ထုၵ်ႇတႄႉတႄႉ ၼႃႈၸိုၼ်ႈတႃသႂ်တႄႉတႄႉ ၵူၺ်းၵႃႈ ဢၵျၢင်ႉၸရိတ်ႉတဝႃႇရိတ်ႉတၼၼ်ႉ မၼ်းသမ်ႉပေႃးမႃးၸႂ်မၼ်း ဢၢႆသုၶၼ်ႇထႃႉၼႆၵႃႈ။ မၢင်ၵေႃႉၵေႃႈ ၶၢမ်ႇၵႆႉပၢၵ်ႇၸႃႉသဵင်ၸၢင် ၶိတ်းၶၢင်ၶဝ်ႈ ၶိတ်းၶၢင်ဢွၵ်ႇ ၼႆၵေႃႈ မၼ်းဢမ်ႇဢဝ်။ မၢင်ၵေႃႉၵေႃႈ ၼွၼ်းလိုၵ်ႉလုၵ်ႉလႃႈ လုၵ်ႉၽၢမ်းတူၵ်း ငူပ်ႉငပ်ႉလႅၼ်ႈပႅတ်ႈႁေ ၼႆၵေႃႈ မၼ်းဝႃႈ ဢမ်ႇပဵၼ် ဢမ်ႇဢဝ်ဝႃႈ။ မၢင်ၵေႃႉ မိူင်းၶွင်မိူင်းၼၼ်ႉ မိူင်းပိူၼ်ႈမီးၾႆး ႁႂ်ႈၶဝ်ႈသႂ်ႇၽိုၼ်းလူးၼေႃႈ။ မၢင်ၵေႃႉ မႄႈယိင်းၵေႃႈ သမ်ႉလုၵ်ႉၸဝ်ႉ လုၵ်ႉယဝ်ႉသေတႃႉၵေႃႈ သႂ်ႇၽိုၼ်းသႂ်ႇၾႆး ၼိုင်ႈၶဝ်ႈ ၼိုင်ႈၶဝ်ႈယဝ်ႉသေတႃႉၵေႃႈ သမ်ႉၼွၼ်းဢွမ်ႇ ၼွၼ်းဢွမ်ႇၾႆး ပေႃးၾႆးမွတ်ႇ သမ်ႉၶၢၼ်ႉလုၵ်ႉပဝ်ႇ ၶၢၼ်ႉလုၵ်ႉသူၼ်း ၼွၼ်းႁေ ဢဝ်သူၼ်ႈတိၼ်မၼ်း တမ်ၽိုၼ်း ၽိုၼ်းၶဝ်ႈၵႂႃႇ ႁဵတ်းၼၼ် သႂ်ႇၾႆးတိၵ်းတိၵ်း ၼႆၵေႃႈ မၼ်းၼွၼ်းႁေ လႄႉလႃႇတႃတူၺ်းၵေႃႈ တိုၼ်းဢဝ်။ မၢင်ႁိူၼ်းၵေႃႈ ၵႂႃႇၺႃးသႂ်ႇမႄႈယိင်း ၽိူဝ်ႇသိူဝ်လုၵ်ႉလႃႈ ၽႃႈၵေႃႈဢမ်ႇတၼ်းမႄး လုၵ်ႉမႃးၽႅဝ် ၽိမ်းၽီးၾႆးသေ ၼၼ်ႉၵေႃႈ ၵႂၢမ်းသင်ၵေႃႈဢမ်ႇဝႃႈ ၽိူဝ်ႇသိူဝ်လုၵ်ႉလႃႈ ဢဝ်သူၼ်ႈတိၼ်မႃးတေႃႇၵၼ်ႁေ ၼႃႈၵေႃႈဢမ်ႇပွင်သုၵ်ႈ တႃမိုဝ်းႁႆႇသူၼ်ႈတိၼ် ဢမ်ႇ တႃမိုဝ်းႁႆႇသူၼ်ႈ ယၢင်ႇၼႆ တူင်ႇသိၼ်မၼ်းမေႃႇၽလိုၵ်ႉ ၽလိုၵ်ႉႁဵတ်းၼႆ ပေႃးႁဵတ်းၼၼ် ဢဝ်သမ်ႉႁၢဝ်ၸွမ်းႁေ ပေႃးႁၢဝ်ထူမ်ႇၼမ်ႉလၢႆးႁေ သမ်ႉဢဝ်တႃမိုဝ်းပတ်ႉသိၼ်မေႃႇၽိုၵ်း ၽိုၵ်းႁဵတ်းၼႆၼႃႇ ဢဝ်သူၼ်ႈတိၼ်တေႃႇၵၼ် ဢဝ်တူင်ႇသိၼ်ၶဵင်ႇၶဵင်ႇႁဵတ်းၼႆ။ ဢၼ်ၼၼ်ႉၵေႃႈ မၼ်းဢမ်ႇဢဝ်ဢႃႈ မၼ်းဝႄႈမႄႈယိင်းၼေႃႈ။ ၵမ်းၼႆႉ သမ်ႉၵႂႃႇမၢင်ႁိူၼ်း သမ်ႉၺႃးသႂ်ႇထႅင်ႈၼၢင်းယိင်း ဢၼ်ၵိၼ်ယဝ်ႉၶၢၼ်ႉလၢင်ႉ ဝႆႉၶၢင်ႈၼႂ်းဝၢၼ်ႈ ၵႅၼ်ႇၼမ်သေတႃႉၵေႃႈ ဝႆႉတႄႇဢိတ်းတႄႇဢီႈ ပေႃးပိူၼ်ႈၸႂ်ႉလၢင်ႉ သမ်ႉၶီႈၶၢၼ်ႉ ဝႆႉၼႂ်းဝၢၼ်ႈ ဝႆႉၼႂ်းမေႃႈ ဝႆႉပုၼ်ႈပူၵ်ႇ ပုၼ်ႈပေႃးၸေႃႇပေႃးမဵၼ်လူမ်းၼႆၵေႃႈ တိုၼ်းၶႂ်ႈၶီႈ တိုၼ်းၶႂ်ႈလၢင်ႉ ၼႆၵေႃႈ မၼ်းသူဢဝ်။ သမ်ႉၵႂႃႇၺႃးသႂ်ႇ သၢဝ်ဝၢၼ်ႇ မႄႈယိင်းၵေႃႉတၢင်ႇၵေႃႉတၢင်ႇတီႈ ပေႃးၵိၼ်သၢမ်ၵမ်းၸဵတ်းၵမ်း သမ်ႉၶႂ်ႈၶီႈၵႂႃႇၶီႈ ၵွႆးၶိုၼ်းမႃးၵိၼ် ၼႆၵေႃႈ မၼ်းဢဝ်။ မႄႈယိင်းဢၵျၢင်ႉ ယိူၼ်ႉလႆႈၼၼ်ႉၵႃႈ ပႆႇၵိၼ် ပႆႇၶႂ်ႈၶီႈ ပေႃးၵိၼ်သၢမ်ၵမ်းၸဵတ်းၵမ်း သမ်ႉၶႂ်ႈၶီႈ ပေႃးၵႂႃႇၶီႈ ၶိုၼ်းမႃးတဝ်ႈၵိၼ် ၼႆၵေႃႈ မၼ်းဢဝ်။ မိူဝ်ႈၵူႈပွၵ်ႈဝႆႉ ဢၼ်မီးမိူဝ်ႈလဵဝ်မီး သမ်ႉထႅင်ႈၵႂႃႇႁႃ ၼွၼ်းထႅင်ႈတၢင်ႇႁိူၼ်း ၺႃးမႄႈယိင်း ၺႃးမႄႈယိင်း ၶႂ်ႈလႆႈၶူဝ်း ဢမ်ႇႁၵ်ႉၶူဝ်း ပေႃးၼိုင်ႈယဝ်ႉ သမ်ႉပႅတ်ႈၵႃႈဝႃႈၵႃႈဝူၺ်ႇ၊ ၶႂ်ႈပႅတ်ႈၵႃႈလႂ်ပႅတ်ႈ၊ ၶႂ်ႈပႅတ်ႈတၢင်းၼိူဝ်ပႅတ်ႈ၊ ၶႂ်ႈပႅတ်ႈတၢင်းတႂ်ႈပႅတ်ႈ၊ ၶႂ်ႈပႅတ်ႈတၢင်းတႂ်ႈၵေႃႈပႅတ်ႈ၊ ပေႃးတၢၼ်ႇတဵမ်ၸႂ်ၶူဝ်းမၼ်း ၽႂ်လႆႈၼမ်ဢႃႈ ၵေႃႈၶၼ်မၼ်းယၢဝ်း ၼေႃႈ၊ ၶႂ်ႈၵႂႃႇတီႈလဵဝ်။ ႁဵတ်းၼၼ်တႄႉ ၵႂႃႇ ၵေႃႉလႂ်ၵေႃႈဢမ်ႇၸိူၵ်ႈ ၵေႃႉလႂ်ၵေႃႈဢမ်ႇၸိူၵ်ႈ ပၢင်ႇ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 လႄႈ သၢၵ်ႈမၼ်းပေႃးလႆႈပဵၼ် 67။ သၢၵ်ႈလႆႈ 67 လႆႈပဵၼ်ဝၢဝ်ႇၵႄႇ ဢမ်ႇလႆႈတႄႇၼႃႈႁိူၼ်းၼႆႉ ပွၵ်ႈၵေႃႈ ပိူဝ်ႈသဵတ်ႈမႄႈယိင်းၼႃႇ။ မႄႈယိင်းၸၢင်ႈပွင်ႉၸၢင်ႈလႃႇၵေႃႈ မၼ်းဢဝ်၊ မႄႈယိင်းၸၢင်ႈပႅတ်ႉၸၢင်ႈလႅၼ် ဢူႈမႄႈၵေႃႈ မၼ်းဢဝ်၊ မႄႈယိင်းဢမ်ႇမေႃတၢင်းၸဵၼ်းၸႃး ပေႃးမီးသင်မႃးၵိၼ်ၵွၼ်ႇပႅတ်ႈ ဢူႈမႄႈၵေႃႈ မၼ်းဢဝ်။ မၼ်းၼႃႇ ၼွၼ်း 20 ၶိုၼ်းၼႃႇ မိုတ်ႈၵၼ်ၼေႃႈ လုၵ်ႈႁၼ်ၼႃႇ ၵျၢင်ႉမၼ်းသဵင်ႈဢဝ်ၼႃႇ။ ငၢႆႈငၢႆႈၼႃႇ။ မႄႈယိင်းသုင်တႂ်ႈတႅပ်း မျၢတ်ႈတႂ်ႈတွင် မီးသွင်ဝႃႈၼိုင်ႈ မီးသၢမ်ဝႃႈသွင် ႁိုဝ်ၵေႃႈ မၼ်းဢဝ်။ ဢၼ်ၼၼ်ႉတႄႉ မၼ်းငၢႆႈငၢႆႈ ၶိင်းၼႆႉ မၼ်းႁႃမေးၼႆႉ မၼ်းငၢႆႈငၢႆႈ။ ၵႂႃႇဢဝ်ဢေႈ ၵႂႃႇမိူဝ်းဝၢၼ်ႈၼႂ်းႁွင်ႇၵမ်းၼႆႉတႄႉ ၵႂႃႇမိူဝ်းၼွၼ်းဝၢၼ်ႈတၢင်းႁွင်ႇၼၼ်ႉ သမ်ႉမိူဝ်းၼွၼ်းတၢင်းႁွင်ႇႁိူၼ်း ၼၢင်းသုမိတ်ႉတႃႉၼၼ်ႉယဝ်ႉ၊ ၼၢင်းသုမိတ်ႉတႃႉၼၼ်ႉယဝ်ႉ။ ၼၢင်းသုမိတ်ႉတႃႉၼၼ်ႉ ဢူႈၶဝ်ၵေႃႈသမ်ႉၼၢဝ်ဢႃႈ မႄႈၶဝ်ၵေႃႈသမ်ႉၼၢဝ်ဢႃႈ သမ်ႉၶႃၼၢဝ်တင်းသွင်ၵေႃႉ။ မိူဝ်ႈတႄႇၸႃႉၼၢဝ် ဝၢႆးၼၢဝ်ၼၼ်ႉ သမ်ႉၸၵ်းပဵၼ်၊ ဝၢႆးပဵၼ်ၼၼ်ႉ သမ်ႉၸၵ်းၶေႃႉ။ ၶႃသွင်ၵေႃႉမိူၼ်ၵၼ် ၼၢဝ်ပဵၼ်ၶေႃႉ။ ၶႃသွင်ၵေႃႉ ဢမ်ႇၶႅၼ်းႁေ ဢမ်ႇၶႅၼ်းႁေ ႁေၵေႃႉ ၵေႃႉၼိုင်ႈၼွၼ်းၼႂ်းၽႃ ၵေႃႉၼွၼ်းၼွၵ်ႈၽႃ။ ဢၼ်ယူႇလီၼႆႉ ၵွႆးမီးၼၢင်းသုမိတ်ႉၵွႆးယဝ်ႉ။ ဢသၢၵ်ႈလႆႈ 35၊ ၵမ်းၼႆႉ ဢၢႆႈသုၶၼ်ႇထႃႉၼၼ်ႉ 67 သမ်ႉမိူဝ်းၼွၼ်းႁိူၼ်းတၢင်းႁွင်ႇ။ ႁဵတ်းၼၼ်ယဝ်ႉ။ ၵမ်းၼႆႉ ၶိင်းတင်းႁွင်ႇၼၼ်ႉ ဢသၢၵ်ႈလႆႈယူႇ 68 ၵေႃႈၶႂ်ႈဝႃႈ ၵူၺ်းၵႃႈ မၼ်းလႆႈႁွင်ႉၶိင်းတင်းႁွင်ႇၼၼ်ႉဝႃႈ ပီႈႁဝ်း ပီႈႁဝ်း ဝႃႈၼႆယဝ်ႉ။ ၶိင်းတင်းႁွင်ႇၵေႃႈ လႆႈႁွင်ႉမၼ်းဝႃႈ ၸဝ်ႈၼွင်ႉ ၸဝ်ႈၼွင်ႉ ၶႃႈႁွင်ႉၵၼ်ဝႆႉၼႆယဝ်ႉ။ ထၢမ်မႃးတႃႇၼႂ်ၼိုင်ႈ သူႈၶၼ်ႇထႃႇၼၼ်ႉ လုၵ်ႉတဵမ်ၸဝ်ႈ လုၵ်ႉယဝ်ႉသေလႄႈ သုၵ်ႈၼႃႈၵၢင်ၸၢၼ်း မၼ်းသမ်ႉႁၼ်ၼၢင်းသုမိတ်ႉတႃႉၼၼ်ႉ ၼၢင်းသူမိတ်ႉၼၼ်ႉ လူင်းၵႂႃႇဢွၵ်ႇၼွၵ်ႈဢွၵ်ႇလၢင်ႈႁေလႄႈ ယၢင်ႈၶိုၼ်ႈၶူႈလႆမိူဝ်း။ ပေႃးယၢင်ႈၶိုၼ်ႈၶူႈလႆမိူဝ်းၼၼ်ႉ သမ်ႉမုင်ႈႁၼ်မၢၵ်ႇၵၢဝ်ႈၼၢင်း မိူဝ်ႈမၼ်းတိုၵ်ႉၶိုၼ်ႈၶူႈလႆလႄႈ သီႇတုင်ႇဢၼ်ဢမ်ႇတၼ်းႁူမ်ႇထိုင်တႂ်ႈၼၼ်ႉ ႁၼ်ၽိူၵ်ႇပၢၼ်းၼႆလႄႈ မၼ်းႁၼ်လဝ်းၼႃႇ ပူၼ်ႉတီႈပူၼ်ႉပိူင် ဢဝ်ငဝ်းမၢၵ်ႇတႃ ဢဝ်ငဝ်းမၢၵ်ႇၵၢဝ်ႈၼႃးမႃးတိူဝ်ႉသႂ်ႇမၢၵ်ႇတႃမၼ်း ႁၢင်ႈမၼ်းလႄႈ ဢဝ်ႁူဝ်ၸႂ်ၶိင်းၼၼ်ႉ ၸႂ်ၸပ်းၵႂႃႇၵမ်းလဵဝ်ယဝ်ႉ။ ဢႃးလူဝ်း ဢႃႇ ၸႃႉတေႉ မႄႈတင်းၸၢၼ်းၼႆႉ မၢၵ်ႇၵၢဝ်ႈၽိူၵ်ႇပၢၼ်းၼႆႉ ဢူၺ်း ယႃႇပေလူမ်ႉတၢႆဢွင်ႇၶဝ်။ ဢႃးလူဝ်း ၶႅမ်ႉတႄႉမႃး ဢႃႇ ၸႃႉတႄႉ ဢႃးလူဝ်း မေႃယုမ်ႉမေႃယၢႆႈတႄႉလူးၼႃႇ ယၢင်ႈၶိုၼ်ႈၶူႈလႆမိူဝ်းၼႆႉ ဢိင်ႇတရေႇသမႃႇထိ မီးတႄႉလူး ဢေႈၼႆႉ ပဵၼ်လုၵ်ႈၽႂ်မေးၽႂ်ၵေႃႈ ဢူဝ်း ဢၵျႃႉ တူၺ်းတၢင်းၵႂႃႇ တူၺ်းတၢင်းပႆၵေႃႈ ၶႅမ်ႉတႄႉ။ ၵဝ်တူၺ်းၵူႈဝၼ်းၵူႈဝၼ်းၼႆႉ ႁၼ်ၼၢင်းၵူၺ်း ဢမ်ႇႁၼ်မၢၵ်ႇၵၢဝ်ႈ။ ၵဝ်ယင်းပေႃးဝႆႉၸႂ်ၵႃႈႁိုဝ် မိူဝ်ႈၼႆႉ လႆႈႁၼ်မၢၵ်ႇၵၢဝ်ႈတဵမ်ၸဝ်ႉၼႆႉ ဢလူဝ်း ၵျႃႉတႄႉလူးၼႃႇ ဢေႈၼႆႉ မေႃလၢတ်ႈမေႃၸႃ တၢင်းၵေႃႈမေႃတူၺ်း လွင်ႈၵူႈလမ်းတူဝ်ၵေႃႈ ၽၢင်ၸိုင်ႈၽၢင်သႂ် ၽႂ်လႆႈမိူဝ်းႁဵတ်းၽူဝ် ၵေႃႈပႆၶွႆၵူၼ်းၵေႃႉၼၼ်ႉၼေႃႈ ၼေႃႈ။ ဢေႃႈ ၽႂ်မိူဝ်းႁဵတ်းၽူဝ်ၼႆႉ မၼ်းဝူၼ်ႉၼႂ်းၸႂ်မၼ်းၼေႃႈ၊ မၼ်းဝူၼ်ႉၼႂ်းၸႂ် သုၵ်ႈၼႃႈသေ မႃးဢွမ်ႇၽႆးၵမ်းၼႆႉ၊ မႃးဢွမ်ႇၽႆးပၼ်ၼႆၵေႃႈ မၼ်းၸင်ႇထၢမ်ၶိင်းႁိူၼ်းႁွင်ႇၼၼ်ႉၼေႃႈ။ ပီႈလွႆဢႃႈ ပီႈလွႆ၊ ဢေႃႈ ႁိုဝ် မၼ်းပဵၼ်ၽႂ်ႁႃႉၼၼ်ႉၼႃႇ ဢၼ်မႃးႁဵတ်းၽူဝ်ဢႃႈ ပီႈ ယင်းဢႃႈ ဢေးလၢၼ်ၼွင်ႉဢွၼ်ႇ ႁိူၼ်းၸၢၼ်းၼႆႉဢႃႈ။ ဢေႃႈ ၼၼ်ႉႁႃႉ။ ဢေႃႈ မၼ်းၼႃႇ မီးၽူဝ်ဢမ်ႇၸႂ်ႈလူးဢႃႈ ၸဝ်ႈၵေႃႈ။ ဢေႃႈ မီးၽူဝ်ၼၼ်ႉ မီး။ မၼ်းပေႃးၵႄႇဢမ်ႇၸႂ်ႈႁႃႉ၊ 35 ယူႇ။ ဢေႃႈ မၼ်းပႆႇမီးၽူဝ်ၼၼ်ႉၼေႃႈ။ မီး။ ၶႅင်ၼႆႉ မေႃၽူဝ်ၶဝ်ဝႃႈ မၼ်းၸဝ်ႈဝႃႈၼႃႇ မဵဝ်းပႆႇထိုၵ်းၵၼ်ၼႃႇ၊ ၵျိူၵ်ႈၵေႃႈ ပိူၼ်ႈၵျိူၵ်ႈမၼ်း မၼ်းၵျိူၵ်ႈပိူၼ်ႈ မၼ်းၵျိူၵ်ႈပိူၼ်ႈ ပိူၼ်ႈၵျိူၵ်ႈမၼ်း ၵျိူၵ်ႈသွင်ၵျိူၵ်ႈၸပ်းၵၼ် ႁၼ်တွင်ႇႁၼ်တွင်ႇ ႁၵ်ႉမၵ်းတွင်ႇမၵ်းတွင်ႇၵိၼ်ဝႃႈၼၼ်ႉၼႃႇ။ ၸဝ်ႈၼွင်ႉဝႃႈ ပေႃးမၼ်းသွင်သၽႃႇဝ မၼ်းမႅၼ်ႈၵၼ်ၼႃႇၼႃႇ။ ၸဝ်ႈဢေႃႈ ၸဝ်ႈဢေႃႈ ၵွပ်ႈပိူဝ်ႈၼႆလႄႈ မၼ်းၼၢင်းၵေႃႈ ပႆႇမီးၽူဝ်ၼၼ်ႉၼႃႇ။ ၼေႃႈ သင်ဝႃႈ ၶၢမ်ႈမုၼ်သူးလႄႈ ၶၢမ်ႈၵၢမ်ႇသူးလႄႈ ထိုၵ်းပိူၼ်ႈၵေႃႈ ၵျိူၵ်ႈႁဝ်းၵေႃႈ ၵျိူၵ်ႈပိူၼ်ႈလႄႈ ၶႃႈၶဝ်လႄႈ ၶႂ်ႈတႄႇၶႂ်ႈတင်ႈတႄႉ။ ၸဝ်ႈၼွင်ႉ ႁိုဝ်လႃႇ တၢင်းႁိူၼ်းတၢင်းယေး လုၵ်ႈမေးမီးလႆႈဝႆႉလၢႆၵေႃႉယဝ်ႉလႃႇ။ ၶႃႈၶဝ်ပႆႇမီးႁိူၼ်းမီးယေးပွၵ်ႈၶႃႈ၊ ၶႃႈၶဝ်ဢေႃႈ ပဵၼ်ဝၢဝ်ႇၶႃႈ ၼႆ ဝၢဝ်ႇၵႄႇၶႃႈ။ ဝႃႈယူႇ ဝႃႈ 67 ႁဵတ်းဝၢဝ်ႇလႄႇမိူဝ်းႁႃႉၼႆ ၸႂ်ႈႁႃႉ။ ဢေႃႈ တႄႉႁႃႉ တႄႉႁႃႉ ဢေႃႈ။ သင်ၸိူဝ်ႉဝႃႈ ၶဝ်ၵျိူၵ်ႈၵူၼ်းထဝ်ႈတႄႉ ၶႂ်ႈၶဝ်ႈသူႈၸူးႁႃႉႁႃႉ။ ဢေႃႈ ၼၼ်ႉတႄႉ မိူဝ်းလႄႇတူၺ်းလႄႈ မိူဝ်းလႄႇတူၺ်းလႄႈ ပေႃးမိူဝ်းလႄႇတူၺ်းၼႆၵေႃႈ ယူႇသင်ပဵၼ်ယဝ်ႉ မိူဝ်ႈလဵဝ်တႄႉ မၼ်းၼၢင်းတိုၵ်ႉမႆႈၸႂ်။ ဢေႃႈ မႆႈၸႂ်ၸိူင်ႉၶႃႈ ပီႈလွႆႁဝ်းၼၼ်ႉ။ ဢူႈၶဝ်ၵေႃႈၼၢဝ်ဢႃႈ မႄႈၶဝ်ၵေႃႈၼၢဝ်ဢႃႈ။ သင်မီးလုၵ်ႈယိင်းသၢဝ်ၶဝ်တႄႉ ၶိုၵ်ႉဢဝ်ၼမ်ႉၵူၼ်းတင်းၼမ်ႉဢုၼ်ႇၵေႃႈမီးဢႃႈသေ။ ဢူဝ်း ပေႃးယၢမ်းမိူဝ်ႈမႆႈၸႂ်ၼၼ်ႉ ႁဝ်းၶႃႈၵေႃႈ မိူၼ်ၼင်ႇၼမ်ႉႁေ မိူဝ်းႁူတ်းပၼ် မွၵ်ႇႁူဝ်ၸႂ်မၼ်း ယုင်ႈၵတ်းမႃးဢေႃႈၶႃႈယူႇၼေႃႈ။ ဢၼ်ၼႆႉယူႇ မိူဝ်းၸွႆႈတၢင်းမႆႈၸႂ်မၼ်းယူႇ ၸၢင်ႈၶႅၼ်းဢေႃႈၶႃႈယူႇ မီးတၢင်းႁဝ်းၶႃႈယူႇ။ ၼၼ်ႉတႄႉ မိူဝ်းလႄႇတူၺ်းလႄႈ ပေႃးၼၼ် ၶမ်းၸူဝ်ႈၶႃႈတေမိူဝ်းၼွၼ်းယွၼ်းႁႂ်ႈၶႅၵ်ႇႁိူၼ်းၶဝ်ၵမ်းလဵဝ်ၶႃႈ။ ပေႃးမၼ်းလီၼႆၵေႃႈ ၶႃႈတေယွၼ်းယူႇယွၼ်းၵိၼ်ၵႂႃႇ ၸႂ်ႈၶႃႈၼေႃႈ။ ပေႃးမၼ်းလီၵေႃႈ ဢမ်ႇၸၢင်ႈဝႃႈ ၶႃႈႁဝ်းၶႃႈၼႆႉၵေႃႈ မၼ်း ပေႃးတေဝႃႈ ယူႇတႄႉၵေႃႈ ဢမ်ႇတၢၼ်ႇၼေႃႈၶႃႈၼေႃႈ၊ ဢယွႆႇတႄႉၵေႃႈ ဢမ်ႇတူၺ်း ဢယုၵေႃႈ ဢမ်ႇတၢၼ်ႇၼေႃႈၶႃႈၼေႃႈ။ ၵွႆးၵႃႈ ဢမ်ႇၸႂ်ႈဢဝ်ၺၢၼ်ႇႁဝ်းၶႃႈဝႃႈၼၼ်ႉၼႆ ၶတ်းၸႂ်ၵျူဝ်းၵျႃး ႁဵတ်းၵၢၼ်လီလီၶႃႈ။ ၶႃႈၼႆႉ ၶၢဝ်းၵၢၼ်ႁဝ်းလူးၼေႃႈ၊ ၸႂ်ႈ ၶၢဝ်းၼႃးလူး မိူဝ်ႈလဵဝ်ၼႆႉ ၶၢဝ်းပိူၼ်ႈပၢတ်ႇၶဝ်ႈၼႃႇ၊ ဢူႈထဝ်ႈမႄႈထဝ်ႈၶဝ်သမ်ႉၼၢဝ်ၼႆ ဢီႈသၢဝ်သမ်ႉ ပေႃးလႆႈၸၢင်ႈပိူၼ်ႈလီလီၼႆ။ ဢေႃႈ ပေႃးၶႃႈမိူဝ်းလႆႈ ၶႂ်ႈမိူဝ်းလုၵ်ႈလဵင်ႉၶဝ်ၶႃႈ ၶႃႈဢမ်ႇပၼ်ၶဝ်လႆႈၸၢင်ႈၽႂ်၊ ၶႂ်ႈၶတ်းၸႂ်ၵျူဝ်းၸႃး ပၢတ်ႇၶဝ်ႈဢဝ်ၼႃး ပၢတ်ႇၶဝ်ႈဢဝ်ၼမ်ႉ ၶဝ်ပေႃးၽႅဝ်ႁိူၼ်းၽႅဝ်ယေး မႆႈၸႂ်ၶႃႈ မႆႈၸႂ်ၶႃႈ။ ၶမ်ႈၸူဝ်ႈလႆႈၶႃႈၼႆ မိူဝ်းႁဵတ်းၶႅၵ်ႇၶဝ်တူၺ်းၶႃႈဝႃႈၼေႃႈ။ မိူဝ်းၸမ်တူၺ်းလႄႈ ၶႃႈၶဝ်ၵေႃႈ မီးမေးလူး ႁဵတ်းၸဝ်ႈၵေႃႈ မီးမေး ဢမ်ႇၸႂ်ႈယူႇ။ ၶႃႈလၢတ်ႈတီႈလွႆသိုဝ်ႈသိုဝ်ႈၶႃႈ ၶႃႈသဵတ်ႈမႄႈယိင်းႁႃႉ။ ၶႃႈသဵတ်ႈမႄႈယိင်းႁႃႉ။ မႄႈယိင်းၼႆႉတႄႉ ပေႃးမၼ်းထုၵ်ႇတႃမႃး ၸႂ်ယၵ်ႉလူၺ်ႈၵမ်းလႂ်တႄႉ ႁၵ်ႉဢဝ်ၵူႈၵမ်းၵူႈၵမ်းလႄႈ ၶႃႈႁဝ်းၶဝ်တႄႉ ဢမ်ႇဢဝ်လႃးလႃးၼႃႇ။ ပေႃးၵႂႃႇဢဝ်မႄႈယိင်းၵေႃႉလႂ်ၵေႃႈယဝ်ႉ ပေႃးတေဢဝ်ၼႆၵေႃႈ ၼွၼ်းၵႄႈႁဵတ်းၶႅၵ်ႇ 20 ၶိုၼ်း 20 ၶိုၼ်းၼႆ။ ပေႃးဝႃႈ ဢၵျၢင်ႉမႄႈယိင်း 20 ၶိုၼ်းၼႆႉ ဢမ်ႇပေႃးဢမ်ႇပွၵ်ႈသင် ဢမ်ႇမီးလွင်ႈႁၢႆႉ မႃးပွၵ်ႈမႃးပိဝ်သင်ၼႆ ၶႃႈဢမ်ႇဢဝ်ၼႆၵေႃႈ မၼ်းယိုၼ်းလႆႈၶႃႈ။ မႄႈယိင်းၼႆႉ ႁိုင်ပူၼ်ႉ 3 ၶိုၼ်းၶႃႈ။ မၼ်းတိုၼ်းဢွၵ်ႇမႃးၵမ်းလဵဝ်ၶႃႈယဝ်ႉ။ မိူဝ်ႈတႃႇၶိုၼ်းသွင်ၶိုၼ်းၼႆႉ ၶဝ်ဢၢႆၶႅၵ်ႇပႅၵ်ႇၸတ်းၶႃႈ။ ၶဝ်ၶတ်းၸႂ်ယူႇ ၶတ်းၸႂ်ၵိၼ်ယူႇ။ သဵင်တိၼ်ၶဝ်ၵေႃႈ ဢမ်ႇႁတ်းပွႆႇႁႅင်းႁႃႉ။ ပေႃးသီႇႁႃႈၶိုၼ်းယဝ်ႉ သဵင်ဝၢင်းၽိုၼ်းႁိူၼ်းၼႆႉ ၽိုၼ်းပုၼ်ႉ ပေႃးယိၼ်းၶႃႈၼူၺ်ႇ။ ပေႃးႁွပ်ႇမႃး သဵင်ၶျႃးတိၼ်ၶဝ်ၵေႃႈ ၵႃႈၶႂ်ႈပႆၶဝ် သဵင်ဢၢႆသဵင်လၢတ်ႈၶဝ် သဵင်ဝူၼ်ႉသဵင်ၶူမ် ဢူၺ်ၶႅၵ်ႇၵေႃႈတႄႉ ၵႃႈၶဝ်ၶႂ်ႈႁဵတ်းတႄႉ ၶႃႈပၢႆႈၶဝ်ၸိူင်ႉၼႆႁႃႉ။ မိူဝ်းၼွၼ်းတူၺ်းလႄႈ မိူဝ်းၼွၼ်းတူၺ်းလႄႈ။ ဢေႃႈ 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 ၶမ်ႈၸူၼ်ႁႃႉၵႂႃႇ ၶမ်ႈမႃးယဝ်ႉ ၶမ်ႈမႃးယဝ်ႉ။ ၵမ်းၼႆႉ မၼ်းၵေႃႈ ၵၢင်ဝၼ်းတပ်ႉသိင်ႇၸွမ်းႁွမ်းမႃးယဝ်ႉ ဢသၢၵ်ႈၼႆႉၼေႃႈ ႁဵတ်းၸႅင်ႈၵႂႃႇႁိူၼ်းပႃႈႁတ်းၵႂႃႇ ၵမ်းၼႆႉ မၼ်းၵေႃႈ ပတ်ႉဢွၵ်ႇမႃးယဝ်ႉ မႃးယူႇၵႂႃႇၵူၼ်း။ ဢေႃႈ ပီႈၼွင်ႉၸဝ်ႈႁိူၼ်းၼႃႇ ပီႈၼွင်ႉၸဝ်ႈႁိူၼ်း ၶႃႈၶေႃယွၼ်းႁဵတ်းၶႅၵ်ႇဢိတ်းၶႃႈ ယွၼ်းႁဵတ်းၶႅၵ်ႇဢိတ်းၶႃႈ ၵႃႈၼႃႈၵေႃႈဢမ်ႇထိုင် ၶိုၼ်းလင်ၵေႃႈဢမ်ႇၸၢင်ႈၶႃႈ။ ဢေႃႈ ဢၼ်ၼႃႇ ၸဝ်ႈပီႈၸဝ်ႈၼွင်ႉၶဝ်ၶႃႈ ဢၼ်ၼႃႇၼႃႇၶႃႈ ဢမ်ႇပၼ်ၼွၼ်းၶႃႈ ဢမ်ႇပၼ်ၼွၼ်းၶႃႈ မီးၵူၼ်းဢမ်ႇယူႇလီၶႃႈ။ ဢေႃႈ ပေႃႈၶႃႈၵေႃႈပဵၼ် မႄႈၶႃႈၵေႃႈၶေႃး ၶႃသွင်ၵေႃႉဢမ်ႇယူႇလီၵူၼ်းၶႃႈ ဢၼ်ၼႃႇၶႃႈ ဢမ်ႇပၼ်ၼွၼ်းၶႃႈ ၸဝ်ႈပီႈၸဝ်ႈလုင်းၶဝ်ဢိူၺ်း ၵႂႃႇၼွၼ်းႁိူၼ်းၽႂ်ၵေႃႈၼွၼ်းၶႃႈလႃႈ။ ဢေႃႈ ပေႃးတေၼွၼ်းႁိူၼ်းတၢင်ႇႁိူၼ်းတၢင်ႇယေးတႄႉၶႃႈ ၶဝ်ၵေႃႈတူၺ်းၸွတ်ႇတူၺ်းၸီး ႁိူၼ်းသၢမ်လင်ၸိူဝ်းၼႆႉ ဢမ်ႇမီးၶႃႈ။ ဢၼ်မႃးႁူမ်ႈၵၼ်ၸိူဝ်းၼႆႉ ဢမ်ႇမီးၶႃႈ။ ႁိူၼ်းသၢမ်လင်ႁူမ်ႈၵၼ်ၼႆႉ ဢမ်ႇမီးၶႃႈ။ ဢၼ်ၼႆႉတႄႉ ၶႃႈၵေႃႈ မႃးယွၼ်းၼွၼ်းႁဵတ်းၶႅၵ်ႇႁိူၼ်းသူၸဝ်ႈဝႃႈ ၵူၼ်းထဝ်ႈပဵၼ်ၼႆႉၵေႃႈ ၶႃႈဢမ်ႇၸွၼ်ၼွၼ်းတီႈၼွၼ်းၵူၼ်းထဝ်ႈ ၵူၼ်းထဝ်ႈၶေႃးၼႆႉၵေႃႈ ၶႃသွင်ၵေႃႉတႄႉ ဢမ်ႇတွတ်ႇတဵၼ်ႈၸွတ်ႇတင်းသၢမ်ႁိူၼ်းၶႃႈယူႇ။ မီးပဵၼ်ႁိူၼ်းသၢမ်လင် ၶႃႈယွၼ်းယူႇယွၼ်းထၢင်ႇၶိုၼ်း မၢင်ၶိုၼ်းၵေႃႈသွင်ၶိုၼ်း ၼၼ်ႉၵေႃႈ မိူဝ်ႈၽုၵ်ႈၶႃႈလုၵ်ႉၵႂႃႇတဵမ်ၸဝ်ႉဢႃႈယဝ်ႉ။ ၶႃႈၶဝ် ဢၼ်ၼႃႇၼႃႇၶႃႈ ၸႂ်ႈဢိူဝ်ႈၶႃႈ ၸၢင်ႈပၼ်ၼွၼ်းၶႃႈ။ ယႃႇဝႃႈၶႃႈ ၶႃႈၶဝ်ၶႂ်ႈၼွၼ်းဢဝ်ၶႃႈ။ ႁိုဝ်ၼႃႇၶႃႈ။ တွင်းပၢၼ်ႇၶႃႈယဝ်ႉ။ ၵႃႈမူႇၶဝ်ၼႆႉ ဢမ်ႇတၼ်းၼိုင်ႈထွမ်ႇမႃးလူး။ မၼ်းပဵၼ်ၽႂ်ၼင်ႇၼႆ ႁူႉဢႃႈ ဢူဝ်ႈ ၶႃႈၶဝ်ႁူႉ မိူဝ်ႈၽွမ်ႉၵႂႃႇတူၺ်းၼႃႈတူၺ်းတႃ ပိူၼ်ႈပဵၼ်ၽႂ်ၵေႃႈ ယူႇၼႂ်းႁိူၼ်းၼႆႉ တွပ်ႇပႃႈပႃႈပႃႈ။ ပႆဢၢပ်ႇငိူဝ်ႈဢဝ်လုၵ်ႈယိင်းၶဝ်ၼႃႇ။ လုၵ်ႉၵေႃႈလႆႈဢဝ်ၵႂႃႇတူၺ်းၼႃႈပေႃႈ။ မၼ်းၸၢင်ႈၵႂႃႇၼွၼ်းႁိူၼ်းၽႂ် ၵၢင်ၸႂ်မၼ်းၶႂ်ႈၼွၼ်းႁိူၼ်းႁဝ်းၵေႃႈ ပၼ်ၼွၼ်းၼႆလႄႈ။ ဢူဝ်ႈ မၼ်းပဵၼ်ၵူၼ်းတီႈၵႆ ၵူၼ်းတီႈၸမ် ၵႂႃႇတူၺ်းလီလီၵွၼ်ႇလႄႈ။ ဢူဝ်ႈ တၼ်းပၼ်ၼွၼ်းၵေႃႈပၼ်ၼွၼ်းလႄႈ ပေႃးပဵၼ်ၵူၼ်းတီႈၸမ် ပီႈၼွင်ႉၼမ်ၵေႃႈ ပိူၼ်ႈလႆႈၵႂႃႇႁိူၼ်းတၢင်ႇတီႈ။ ပေႃးပဵၼ်ၵူၼ်းတီႈၵႆ ပိူၼ်ႈယၢမ်ႈပႆမႃးႁွတ်ႈဝၢၼ်ႈႁဝ်းၼႆၵေႃႈ ပိူၼ်ႈၸၢင်ႈ ပိူၼ်ႈမၢတ်ႈႁဝ်းပဵၼ်ႁိူၼ်းၵူၼ်း။ ဢူႈၵႂႃႇလွမ်တူၺ်းလူး။ မိူၼ်မိူဝ်ႈၵဝ်ပႆၼႃႇ မိူဝ်ႈၵဝ်ပႆၶေႃႈလႄႈ ၶႅၵ်ႇလႆႈဝၼ်း 10 ၵေႃႉ 20 ၵေႃႉၵေႃႈၶၢမ်ႇမႃး။ ဢူဝ်ႈ လွင်ႈၶၢမ်ႇၶႅၵ်ႇတႄႉၵေႃႈ လုၵ်ႈယိင်းဢမ်ႇၵၼ်ႉၵူဝ်ၶႃႈ ပေႃႈဢိူၺ်း။ ၵွပ်ႈပိူဝ်ႈပေႃႈဢမ်ႇၼၢဝ် မႄႈဢမ်ႇၼၢဝ်ၼႆလႄႈ ၶႃႈၼႃႇၶဝ်ၶႃႈဢေႃႈ။ မၼ်းပေႃးဝႃႈၵႃႈၼၼ်ႉ ႁဝ်းဢမ်ႇၸွၼ်ၼွၼ်းတီႈၵူၼ်းၼၢဝ် ပေႃးဝႃႈယဝ်ႉယိူင်ႈ ႁိူၼ်းပဵၼ်သၢမ်လင်မၼ်းၼႆ။ မၼ်းယွၼ်းၼွၼ်းၼၼ်ႉ ပေႃးၸႂ်လမ်ယဝ်ႉၼၼ်ႉ ၶႅပ်ႈၶႅပ်ႈၵႂႃႇတူၺ်းဢဝ် ၵမ်းၼႆႉ ထဝ်ႈဝႆႉလူးၼေႃႈ။ ဢေႃႈ ဢေႃႈ ယူႇလႂ်ၶႃႈ။ ဢူဝ်ႈ ယူႇၵႆၶႃႈဢေႃႈ ယူႇၵႆၶႃႈဢေႃႈ။ ပီႈဢၼ်ၼႃႇ ၸဝ်ႈလုင်းၶႃႈလႃႇ။ မႂ်း ၵၢင်ၸႂ်ၵေႃႈ ယင်းတိုၵ်ႉၶႂ်ႈလႆႈမႃး ၸဝ်ႈလုင်းယဝ်ႉလႃႇၼႆ။ ပီႈဢၼ်ၼႃႇ ၸဝ်ႈလုင်းၶႃႈလႃႇ။ ဢေႃႈ ဢမ်ႇလူဝ်ႇဢၼ်ၼႃႇၶႃႈ ဢမ်ႇလူဝ်ႇဢၼ်ၼႃႇၶႃႈ။ ၵူၺ်းၵႃႈ ၵူၼ်းႁဝ်း ၼၢဝ်တင်းသွင်ၵေႃႉၽႂ်ဢေႃႈ။ ၼၢဝ်ၵေႃႈဢမ်ႇပဵၼ်ၶႃႈ။ ၶဝ်ၶၢင်းဝႃႈၶၢင်းၶႃႈဢေႃႈ။ ပေႃႈၶၢင်းၵၼ်ၼွၵ်ႈ မႄႈၶၢင်းၵၼ်ၼႂ်း ယူႇပီႈၼွင်ႉၶႅၵ်ႇမိူင်းၵႆ ၶဝ်ၶိုၼ်ႈႁိူၼ်းႁဝ်းၶႃႈမႃး ဢမ်ႇလႆႈၼွၼ်းၼပ်ႉတၢင်းလီ ပေႃးဢမ်ႇမွၵ်ႇသူၸဝ်ႈဝႆႉ သမ်ႉဝႃႈ ၵႃႈၺႃး ႁိူၼ်းၵူၼ်းၼၢဝ်။ လွမ်တူၺ်းလႄႈ သဵင်ၶၢင်းပၼ်ႇႁိူၼ်းႁိူၼ်း ၶဝ်ၼၼ်ႉတႄႉ ဢမ်ႇၶိုၼ်ႈမိူဝ်း ဢမ်ႇလႆႈလပ်းဢိတ်းၼႆ ၵူဝ်ပီႈၼွင်ႉ လုင်းႁဝ်းၶဝ် ၵူဝ်လုင်းႁဝ်းၶဝ် လႆႈဝႃႈၸိူင်ႉၼႆလႄႈ ၶဝ် ၶဝ်ပႆႇႁပ်ႉၶၢမ်ႇၶႃႈဢေႃႈ။ ဢေႃႈ ဢမ်ႇပဵၼ်ၶႃႈ ဢမ်ႇပဵၼ်ၶႃႈ။ ၵႃႈၶႂ်ႈၶၢင်းၶႃႈ ၵႃႈၶႂ်ႈၶၢင်းၶႃႈ ၵႃႈၶႂ်ႈဝေႃႉၶႃႈ။ ၶႃသွင်ၵေႃႉၶၢင်းဝႆႉ ပႆတၢၼ်ႇၼႂ်းပွႆးၵွၼ်ႇၶႃႈ။ ၶႃႈၼႆႉ ၼႂ်းပွႆးၼွၼ်းတင်းလပ်းၶႃႈ မႆႈၸႂ်ၶႃႈ။ သဵင်ၵွင်သဵင်မွင်း လေႃးပွင်းသဵင်ၸေႃႉသဵင်ဝၢၼ်ႇ ၵႅၼ်ႇၵႃႈပဵၼ်သဵင်ၸၵႃႉသဵင်ၼႂ်းပွႆး ပတ်းပိုၼ်ႉၶၢင်းလပ်းလႆႈဢေႃႈၶႃႈ။ ၼႆႉၶႃၸဝ်ႈသွင်ၸဝ်ႈဢွၼ်ႇၵွႆး ၶႃၶၢင်းတေႃႇၵၼ် ၶၢင်းၶႃဝႆႉ ၶၢင်းတေႃႇၵူၼ်း ၼၢဝ်ၶၢင်းတေႃႇၼၢဝ် ၶေႃႈတႃႉၶၢင်းတေႃႇၶေႃႈ ၶႃသွင်ၶေႃႈ ၶႃသွင်ၵေႃႉ ၶၢင်းတေႃႇၶၢင်း ပဵၼ်ၶႃဝႆႉ ပဵၼ်ၼင်ႇၶႃႈ ပဵၼ်ၼင်ႇၶႃႈ သွၼ်လႆႈၼွၼ်းၶႃႈလႃႈ။ ဢေႃႈ ၶိုၼ်ႈမႃးၶႃႈလႄႈ ၶိုၼ်ႈမႃးၶႃႈလႄႈ ပေႃးဝႃႈၼၼ်တႄႉၵေႃႈ ၶိုၼ်ႈမႃးၶႃႈလႄႈ။ ဢေႃႈ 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 ယွမ်ၶိုၼ်ႈမိူဝ်း ၶႅၼ်းတဵမ်ၵဵၼ်တူဝ်ယၢၼ်ႇ မိူဝ်ႈၵူႈပွၵ်ႈၵၼ်ပႃးတူဝ်သိုဝ်ႇလူးၼေႃႈ။ ဢၼ်ၼႆႉ မႃး ၵမ်းၼႆႉ မႃး မႃးၼင်ႈယဵမ်ႈၽီၽႆးႁေ။ ဢေႃႈ မၼ်းၵေႃႈ ပိူၼ်ႈႁွင်ႉဝႃႈ လုင်းဢမ်ႇၸႂ်ႈလူး။ ဢေး ၼႃႇၼေႃႈ ၶဝ်ယူႇလီၵိၼ်ဝၢၼ်ၼေႃႈၼေႃႈ။ ဢေႃႈ ၸႂ်ၶႂၢမ်းၸႃႉၶႃႈ။ ပေႃႈလုင်းႁဝ်း လုၵ်ႉတၢင်းလႂ်မႃးၶႃႈ။ ဢေႃႈ လုၵ်ႉမိူင်းၵႆမႃး ဢေႃႈလႃႇၼေႃႈ။ ဢေႃႈ ၵမ်းၼႆႉ ၶိင်းယၢမ်ႈယိၼ်းၼေႃႈ။ ၶိင်းၼႆႉ ဝႃႈလၢၼ်ၼွင်ႉၼႆၼႆႉ ဝႃႈလႃႈၵေႃႈ ၶႂ်ႈလုၵ်ႈၶူၺ်ၶဝ်ႁိုဝ်။ ဢီႇၼၢင်းသမ်ႉႁွင်ႉဝႃႈ လုင်းတိၵ်းတိၵ်း မၼ်းၼႆႉ ပေႃးထုၵ်ႇၸႂ်မၼ်းႁိုဝ်။ ဢေႃႈ ၸဝ်ႈပေႃႈ ၼၢဝ်ႁိုင်ယဝ်ႉ ဢၢႆႈဢိူၺ်း။ လႆႈလိူၼ်ပၢႆဢႃႈ။ ၸဝ်ႈမႄႈႁႃႉလူး၊ မႄႈလဵင်ႉႁဝ်းၶႃႈလူး၊ မႄႈၼၢဝ်မိူၼ်ၵၼ်ဢႃႈ။ ၸဝ်ႈယူႇလႂ် ၸဝ်ႈယူႇလႂ်။ ဢေႃႈ ၶႃႈၶဝ်ယူႇတၢင်းဝၢၼ်ႈၸၢၼ်းပုၼ်ႉ ၵႆၼႃႇၶႃႈ။ ဢေႃႈ မႂ်းၶႅၵ်ႇဢိူၺ်းၼေႃႈ ၵေႃႈလီဢႃႈ ၸူမ်းဢႃႈ။ ဢေႃႈ ပေႃႈထဝ်ႈ ပေႃႈလဵင်ႉႁဝ်းတႄႉ ၶႃႈၶဝ်ၵေႃႈဢမ်ႇၸၢင်ႈဝႃႈၶႃႈၼေႃႈ၊ ယူႇလီၶႃႈ ၼႂ်းသုတ်းတီႈၼၢဝ်ၼႆႉ ၶႃႈၵေႃႈဢမ်ႇၸၢင်ႈထၢမ်ဢဝ်ၶႃႈၼေႃႈ။ ၵွႆးၵႃႈ ဢီႈလၢၼ်ႁဝ်းၶဝ် ၼႃႈၵၢၼ်တၢင်းငၢၼ်းၼႆႉ ဢမ်ႇပေႃးမီးၼမ်ႁႃႉ။ ဢေႃႈ လွင်ႈၵၢၼ်လွင်ႈငၢၼ်းတႄႉ ဢူဝ်း ၼမ်ၵေႃႈဢမ်ႇဝႃႈ ဢမ်ႇၼမ်ၵေႃႈဢမ်ႇဝႃႈၶႃႈ၊ ၵူၼ်းႁဝ်းယူႇလူၺ်ႈၵၢၼ်ၶႃႈဢေႃႈ။ ဢေႃႈ ပေႃးယူႇလူၺ်ႈၵၢၼ်ၼႆ ၶႃႈၶဝ်ၼႆႉ ပဵၼ်ၵူၼ်းႁဵတ်းၵၢၼ်ၵေႃႉၼိုင်ႈၶႃႈ။ ၵူၼ်းႁဵတ်းလဵင်ႉတူဝ်လဵင်ႉၸႂ်မႃးပေႃးထဝ်ႈ၊ ၵူၼ်းႁဵတ်းတိုၵ်းၶဝ်ႈတိုၵ်းၼႃးမႃးပေႃးဢူဝ်ႈ။ ပေႃးဝႃႈလၢၼ်ႁဝ်းၶဝ် လေႃႇၵူၼ်းႁဵတ်းၼႃးဝႃႈ ၵူၼ်းပၢတ်ႇၶဝ်ႈဢဝ်ၼမ်ႉလႄႈ ၶႃႈၼႆႉ မေႃပုတ်ႈမေႃပႆၶႃႈ။ မေႃႁဵတ်းၼႃးၼႃႇၶႃႈ။ ၵွႆးၵႃႈ ပေႃးလူဝ်ႇၵူၼ်းတွပ်ႇဝၼ်းဢဝ်ဝၼ်း ပီႈဝၼ်းၼွင်ႉတႄႉ ဢမ်ႇပဵၼ်ၶႃႈ။ ဢႃးၵူဝ်းၶႃႈ ၸႂ်ႉၶႃႈ ၵႃႈၶႃႈလႃႈ ၶႃႈၶဝ်ပဵၼ်လႆႈၶႃႈ။ ဢေးလၢၼ်ဢိူၺ်း။ ဢေႃႈ ၸူမ်းတႄႉၸူမ်းဢေႃႈၶႃႈ ပီႈဢိူၺ်းပေႃႈ။ ယင်းဢႃႈ တေၶႂ်ႈႁဵတ်းလုၵ်ႈလဵင်ႉႁဝ်းဢႃႈပေႃႈ။ ဢၼ်ၼၼ်ႉတႄႉ မီးတီႈၶိူဝ်းမေႃဢုပ်ႇၵၼ်ဝႆႉၼႃႇ။ ဢဝ်သူတႄႉ လူဝ်ႇၼၢဝ် တီႈမီးၵၢၼ်ၼၢဝ်ၼႆႉၵေႃႈ ဢူဝ်ႈ လွင်ႈယူတ်းလွင်ႈယႃတႄႉ ဢဝ်သင်မႃးယႃၶႃႈ။ ဢေႃႈ ဢၢႆႈလွင်ႈယႃတႄႉ ၵိၼ် ဝႃႈပဵၼ်တူဝ်ယႃၵႂႃႇယဝ်ႉဝႃႈ၊ မၼ်းၸႂ်ႈယႃယဝ်ႉဝႃႈ၊ မၼ်းၸႂ်ႈပဵၼ်ယဝ်ႉ မိူဝ်ႈလဵဝ်ၼၼ်ႉ မၼ်းၸပ်းၶေႃးယဝ်ႉ။ ဢေႃႈ ဢေႃႈ ပေႃးၼၼ်ၵေႃႈ ၶႃႈတေယွၼ်းၶူဝ်ယွၼ်းထၢင်ႇႁေလႄႈ ႁဵတ်းပၼ်ၵၢၼ်ပၼ်ငၢၼ်း ၵူႈသမ်ႇၵူႈပိူင်ၶႃႈ၊ ယႃႇပေမႆႈၸႂ်ၶႃႈ။ ဝႆႉၸႂ်ဝႆႉၶွႆးလႄႈ ၸဵဝ်းၸိုၼ်ႈၸဵဝ်းၶႅၼ်းၶႃႈလႃႈၼေႃႈ။ ၸူမ်းဢႃႈ မၼ်းၵေႃႈ တိုၵ်ႉဢုပ်ႇၵၼ်ဢူၺ်း ၵမ်းၼႆႉ ၼၢႆးယူႇၼႂ်းႁိူၼ်းၼႆႉ သႂ်ႇမႃး ၵူၼ်းမိူင်းလႂ်မႃးသူ။ ဢိူဝ်ႈ ယႂ်ႇမေႃယင်းလႃႈ ႁိုဝ် ဢၢႆႈၼၢႆးၼႆႉ ယူႇမိူင်းၵႆ။ ပေႃးမိူၼ်တေလီၼႆၵေႃႈ ႁႂ်ႈဢီႇၼၢင်းႁဝ်း မေႃလၢတ်ႈတေႃႇဢိတ်း။ သူၶႂ်ႈႁူႉ ႁဝ်းၵေႃႈၵဵဝ်ႇၼၢဝ်ပႂ်ႉဝၼ်းတၢႆ၊ ပေႃးတေတၢႆမိူဝ်ႈလႂ်ၵေႃႈ လုၵ်ႈယိင်းႁဝ်း ပႆႇမီးတူၼ်ႈမီးထီး ပႆႇမီးၸွင်ႈမီးထီး ပႆႇမီးတီႈပိုင်ႈတီႈဢိင် ႁဝ်းၵေႃႈဢမ်ႇၸၢင်ႈၵႂႃႇၸႂ်တိတ်းလုၵ်ႈယိင်းၼႃႇ။ ပေႃးဝႃႈႁူႉယဝ်ႉၼႆၵေႃႈ ၸႂ်လီ။ ႁဵတ်းလုၵ်ႈလဵင်ႉဢၼ်တၢင်းဢၼ်ဝႃႈ သူၶႂ်ႈႁူႉ သင် ႁဵတ်းၼၼ်ယဝ်ႉ။ လွင်ႈၼႃးလွင်ႈသင်ၼၼ်ႉ ၸွင်ႇမီးႁိုဝ် လၢၼ်။ ဢေႃႈ မီးယူႇၶႃႈ ပေႃႈလုင်း။ မိူဝ်ႈၽုၵ်ႈၼႆႉ ၼႃးပႃႈတၢၼ်းၶဝ် ၼႃးႁိူၼ်းၸၢၼ်းၼႆႉ လူဝ်ႇၵႂႃႇတွပ်ႇပၼ်ၶဝ် ပၢတ်ႇၶဝ်ႈၶႃႈဢေႃႈ။ ပေႃးဝႃႈ ပေႃႈလုင်းႁဝ်း ၶႂ်ႈၵႂႃႇတွပ်ႇပၼ်ၵေႃႈ လႆႈဢေႃႈၶႃႈလူး မိူဝ်ႈၽုၵ်ႈ။ ဢေႃႈ ပိူၼ်ႈၵႂႃႇၸဝ်ႈၵႂႃႇလႃႈၶႃႈ။ ဢေႃႈ ၵႂႃႇတဵမ်ၸဝ်ႈၶႃႈဢေႃႈ။ ၼႃးၶဝ်ၼႆႉ ပေႃးၵူၼ်းၼမ်ၼမ်ၵေႃႈ ဢမ်ႇယဝ်ႉ၊ ပေႃးဢမ်ႇၵႂႃႇၸဝ်ႈၵေႃႈ သမ်ႉလႆႈပၢတ်ႇ 2 ဝၼ်း၊ ပေႃးဢမ်ႇလၼ်ႇၵၼ် ယင်းလႆႈပဵၼ် 3 ဝၼ်းၵွၼ်ႇဢေႃႈ။ ဢေႃႈ ၼႃးၶဝ်ယႂ်ႇၼႃႇၶႃႈ။ ဢေႃႈ လႆႈဢေႃႈၶႃႈ။ ၵူၺ်းၵႃႈ မိူဝ်ႈၽုၵ်ႈၼႆႉ လႆႈပႃးႁေႃႇၶဝ်ႈၶႃႈယဝ်ႉ။ ဢေႃႈ ပႃးႁေႃႇၶဝ်ႈၶႃႈ။ ပေႃးၼၼ်ၵေႃႈ ႁေႃႇပၼ်ၶႃႈၶဝ်ဢိတ်းၶႃႈၼေႃႈ။ ၸႂ်ႈဢိတ်းၶႃႈ။ ၶႃႈၶဝ်ၼွၼ်းၼႃႇ။ ၵႂႃႇလွမ်ၵႅမ်ၵၼ်ၼွၼ်းတႄႉၵမ်းၼႆႉ။ မၼ်းဝႃႈ ၵဝ်ပိုတ်ႇတူၺ်းၼႆႉ မိူင်းလုၵ်ႉၼိုင်ႈၶဝ်ႈ မိူင်းၵႂႃႇ မိူင်းပႆ မိူင်းဢႆ မိူင်းလၢတ်ႈ။ ပိုတ်ႇတူၺ်းလႃႈ ၶႃႈတႃႇၵႄႈမီးယိင်းတူၺ်းၵႂႃႇၼႆ။ မၼ်းၵေႃႈပိုတ်ႇတူၺ်း ပေႃးဢမ်ႇႁတ်းလပ်းတင်းၶိုၼ်းၼႃႇ တီႈဝၼ်း။ ၽိူဝ်ႇၸမ်ပိူၼ်ႈလုၵ်ႉမႃး လပ်းၵႂႃႇၵမ်းၼႆႉ လပ်းယဝ်ႉ။ ၼၼ်ႉလုၵ်ႉမႃးၼိုင်ႈၶဝ်ႈ ၶဝ်ႈသုၵ်းယဝ်ႉ ႁေႃႇၶဝ်ႈ သႂ်ႇထူင်ႁွႆႈပၼ်သဝ်ယဝ်ႉ။ ၶိုၼ်းမိူဝ်းၼွၼ်း မၼ်းယင်းဢမ်ႇတိုၼ်ႇဝႃႈ။ ပိူၼ်ႈမေႃၵႂႃႇမေႃပႆၼႃႇလူးၼေႃႈ။ ၵမ်းၼႆႉ မိူင်းလႅင်းမႃး ၵမ်းၼႆႉ ၽိူဝ်ႇမၼ်းမိုၼ်းတႃတူၺ်း မိူင်းလႅင်းမႃး မၼ်းဝႃႈ ဢီႇၼၼ်ႉပႆႇလုၵ်ႉၼႆဝႃႈ။ ၽႆးၼႂ်းမုၵ်ႉတႄႉ ပေႃးလႅမ်ၸိုင်ႁိုင်ယဝ်ႉၼႃႇ ႁဵတ်းၸိူင်ႉႁိုဝ်ဝႃႈ။ ပိူၼ်ႈၵႂႃႇၼၢႆးဝႆႉ ဝၼ်းၼႆႉၵေႃႈ ၵေႃႈလုၵ်ႉမႃး။ ဢေႃႈ ၵမ်ႈၽွင်ႈၵေႃႈ ၵႂႃႇၶႃႈဢေႃႈ။ ဢေႃႈ ဢၢဝ်ႈ သင်ဝႃႈ တၢင်းၼႆႉ ႁေႃႇၶဝ်ႈလႆႈလီၶႃႈၼေႃႈ။ ၶႂ်ႈလႆႈၵေႃႈလႆႈၶႃႈလူး၊ ၵႃႈသဝ်ႁေႃၶႃႈလႄႈ ႁွႆးဝႆႉၼၼ်ႉလူး။ မၼ်းဢဝ်ၵႂႃႇသုၵ်ႈၼမ်ႉမႃး ၵမ်းၼႆႉ ႁေႃၶဝ်ႈဢုၼ်ႇဢုၼ်ႇ ပၵ်းၶုၼ်လႅၼ်ႁူဝ်ၵႂႃႇၼႃႇလူးၼေႃႈ။ ၶိုၵ်ႉဢဝ် ၶိုၵ်ႉယဝ်ႉ ၼွၼ်းလိုၵ်ႉပႂ်ႉတၢင်းသၢဝ် ၵမ်းၵမ်းၼင်ႈၵၢင်ႁၢဝ် ဢၼ်လပ်းဢၼ်ၼွၼ်း။ မႄႈယိင်းလုၵ်ႉမႃးၼိုင်ႈၶဝ်ႈ ၸွၼ်ႈၸွၼ်ႈၶိင်းဢႃႈ လႆႈလိုမ်းတူဝ် ဢမ်ႇၸၢင်ႈဢမ်ႇပွင်ႇ။ ဢူဝ်း မိူဝ်ႈၸဝ်ႈဢမ်ႇပွင်ႇ လပ်းၸႂ်ၸပ်း မိူဝ်ႈပိူၼ်ႈလုၵ်ႉ ၽိူဝ်ႇပိူၼ်ႈလုၵ်ႉ ၸႂ်သုၵ်ႉသၵ်ႉ ၼွၼ်းလပ်းပႅတ်ႈ။ ပေႃးတၢင်ႇယိူင်ႈၵူၼ်းယွင်ႈ ႁွင်ႉသီႇၵူႈဝူၼ်ႉဢမ်ႇပွင်ႇ မၼ်းသမ်ႉပဵၼ်ၸိူင်ႉၼႆမႃးယဝ်ႉ။ ဢလူဝ်း မိူဝ်ႈမၼ်းလုၵ်ႉၵေႃႈဢမ်ႇႁၼ် ၵုမ်ႇလပ်းၵုမ်ႇၽၼ် ႁႂ်ႈၶိုၵ်ႉတႄႉမႃး။ ဝၢႆး ပႃးထုင်ႉႁွင်ႈၶဝ်ၵႂႃႇ ၵႂႃႇၼႃႈတၢင်းၸၢၼ်း ၵႂႃႇၼႃႈပႃႈတၢၼ်းၶဝ်။ ဢေႃႈ ၼႃႈတူဝ်လႃႈ ၼႃႈပႃႈတၢၼ်းၶဝ်ၼႃႈတူဝ်လႃႈ။ ဢေႃႈ တူင်ႇတၢင်းၼိူဝ်ၼႆႉ ၼႆႉ ၶိုၼ်ႈၵႂႃႇ။ ဢေႃႈ တူင်ႉတႆးၶႃႈ ၼၼ်ႉဢိူဝ်ႈ ၼႃႈပႃႇတၢၼ်းႁဝ်းႁႃႉ။ ဢေႃႈ ၼႆႉႁႃႉ ၼႃႈပႃႇတၢၼ်းႁဝ်း ၼႆႉႁႃႉ။ ပေႃးၼၼ်ၼႆ ၶႃႈႁဝ်းၶဝ်ၼႆႉ ပဵၼ်လုၵ်ႈလဵင်ႉ ၼၢင်းသုမိတ်ႈၶဝ်ၶႃႈ။ မႃးမိူဝ်ႈဝႃးႁႃႉ ၶႃႈႁဝ်းၶဝ်ဢႃႈ ယွၼ်းပၢတ်ႇၶဝ်ႈ တွပ်ႇပၼ်ဝၼ်းသူၸဝ်ႈ ႁႂ်ႈပေႇဝၼ်း ႁိူၼ်းၼၢင်းသုမိတ်ႈၶဝ်ၶႃႈ။ ၵမ်ႈၽွင်ႈ ၽႅဝ်ႉၽႅပ်ႉတႃသႂ်ႇၵၼ် ဢဝ် ၸိူင်ႉၼၼ်ၼႃႇ။ ပဵၼ်ၼႆၼႃႇ ၵူၼ်းထဝ်ႈၵူၼ်းၵႄႇၼႆႉ ၵူၼ်းလႄႇလူင် ၸႂ်ႉမႃးပၢတ်ႇၶဝ်ႈၼႃးႁဝ်းဢႃႈ။ ၸႂ်ႉမိူဝ်း ၵူဝ်ပၢတ်ႇယဝ်ႉလၢႆလၢႆၵူၺ်း ယၢႆပိူၼ်ႈယွၼ်းမၼ်း။ ၵူၼ်းထဝ်ႈဝၢင်း ပၢတ်ႇသၢမ်ၵမ်းၸဵတ်းၵမ်း မေႃၼင်ႈ ပၢတ်ႇသၢမ်ၵမ်းၸဵတ်းၵမ်း ၸဵတ်းၼႃႇ ပၢတ်ႇသၢမ်ၵမ်းၸဵတ်းၵမ်း မေႃယူႇဝႆႉ။ ၼႆႉ ၸွမ်းမီးလွင်ႈႁၢင်ႈ ၵမ်းမႃးဢႅဝ် ဢႅဝ်ၶတ်းဝႃႈ ၵမ်းမႃးလတ်းဢႅဝ် ၸွမ်းတီႈၼၢင်းယဝ်ႉၼေႃႈ ၵမ်းမီးလွင်ႈႁၢင်ႈ။ ၵူၼ်းထဝ်ႈၼႃႇ တူႈလူႈၸၢင်ႈမႃးၵိၼ်ၸၢင်ႈပၢတ်ႇၶဝ်ႈပိူၼ်ႈၼေႃႈ ဢၼ်ၼႃႇတၢင်းထဝ်ႈ။ ဢေႃႈ လႆႈဢႃႈ လႆႈဢႃႈ ပေႃးမႃးတွပ်ႇ ႁိူၼ်းၼၢင်းသုမိတ်ႈၶဝ်တႄႉ ဢမ်ႇထၢင်ႇမႃးတွပ်ႇၶႃႈ။ ၶဝ်ၼၼ်ႉ လူႇၵႃးၵေႃႈ ၶဝ်ပၼ်လႆႈ လူႇႁင်းၵေႃႈ ၶဝ်ပၼ်လႆႈၶႃႈ။ ၶဝ်ပဵၼ်ၵူၼ်းမီးၶႃႈ။ ၵူၼ်းၵတ်ႉၵူၼ်းၶွင် ၵူၼ်းႁိူၼ်းသၢမ်သွင်ၵၼ်တႄႉ ငၢႆႈငၢႆႈၶႃႈ။ တိုၵ်ႉႁႆႈၶဝ်ၵေႃႈလွတ်ႈ တိုၵ်ႉၼႃးၶဝ်ၵေႃႈၵၢင်ႈ လုၵ်ႈၸၢင်ႈၶဝ်ၵေႃႈၼမ် ၸဝ်ႈတႄႉ ဢၼ်ၼႃႇၸဝ်ႈ ထပ်ႉပၢတ်ႇၶႃႈယဝ်ႉ ထပ်ႉပၢတ်ႇ ၶိုၼ်းမိူဝ်းၶႃႈ ၶိုၼ်းမိူဝ်းၶႃႈလႃႈ။ ပိူၼ်ႈၵူဝ်မၼ်းပၢတ်ႇထိူင်းလႄႈ ပိူၼ်ႈဝႃႈၼေႃႈ။ ၸႂ်ႈၶႃႈ မၼ်းသေလႆႈမႃးဢႃႈ။ သူၸဝ်ႈႁပ်ႉၵူၼ်းထဝ်ႈ သူၸဝ်ႈႁပ်ႉၵူၼ်းထဝ်ႈၼႆႉ ၵူၼ်းထဝ်ႈတေလႆႈဢၢႆပိူၼ်ႈႁႂ်ႈ သူၸဝ်ႈလႆႈဢပျတ်ႈလႆႈဝူတ်ႈၵူၼ်းထဝ်ႈႁႂ်ႈ ၶဝ်ႈၼႃးသူၸဝ်ႈမႃးၶႃႈလူး။ ပဵၼ်ၵေႃႈ တႃႇဝၼ်းၼႆႉ ပၼ်ပၢတ်ႇဢိတ်းၶႃႈလႄႈ။ ပိူၼ်ႈၵေႃႈ ၽဵဝ်ႈၽႅဝ်တႃသႂ်ႇၵၼ် တိုၵ်ႉႁိုဝ်ၼႆႉၼႃႇ တႃႇဝၼ်းၵေႃႈ ၺႃႇတႃႁႂ်ႈပၼ်ပၢတ်ႇမၼ်းယဝ်ႉၼႃႇ ဝၼ်းၼၼ်ႉၼႆႉ မၼ်းတိုၼ်းယဝ်ႉလႆႈၼႆဝႃႈ။ ဢေႃႈ ပၢတ်ႇၶႃႈလႄႈ ပေႃးၼၼ်ၵေႃႈ ပၢတ်ႇၶႃႈလႄႈ ပေႃးၼၼ်ၵေႃႈ ပေႃႈလုင်းပၢတ်ႇတူၺ်းၶႃႈလႄႈ။ ပၢတ်ႇၵေႃႈ ဢူဝ်း ၵူၼ်းသိပ်းၵူၼ်းသၢဝ်း ပိူၼ်ႈပၢတ်ႇပဵၼ်ထႅဝ်ထႅဝ် မၼ်းၵေႃႈလဵတ်းပၢတ်ႇၵၼ် မၼ်းလၼ်ႇၵၼ်ႁႂ်ႈပိူၼ်ႈ ပေႃးပိူၼ်ႈ ၵူၼ်းသိပ်းၵူၼ်းသၢဝ်း ပေႃးပိူၼ်ႈယဝ်ႉလွၵ်းသွင်လွၵ်း မၼ်းၸွၵ်းပၢတ်ႇ ပိူၼ်ႈယဝ်ႉပဵၼ် 10 လွၵ်း 20 လွၵ်းဢႃႈ ၵမ်းၼႆႉ ၶၼ် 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 ပိူၼ်ႈလွမ်တူၺ်းၵမ်းၼႆႉ ဢလူဝ်း ၶိင်းထဝ်ႈပၢတ်ႇၶဝ်ႈဝႆးဝႆး ဢလူဝ်း ၵျႃႉဝႃႈၵျႃႉၼၼ်ႉၼႃႇ ၶိင်းထဝ်ႈၵေႃႈလႆႈ ၵူႈႁႃၵိၼ်ၸၢင်ႈပိူၼ်ႈတႄႉမႃး ၵၢင်ဝၼ်းႁၢႆတဵင်ႈဝႆႉယဝ်ႉသေၼေႃႈ။ ၼႃႈ မၼ်းပၢတ်ႇၵၼ်ၵၼ် ပိူၼ်ႈပၢတ်ႇ 2 ဝၼ်း 3 ဝၼ်းၼႆႉ မၼ်းပၢတ်ႇဢဝ်ႁၢင်ႈၶဝ်ႈၼႂ် တင်းပိူၼ်ႈတင်းမၼ်းၼႆႉ ပၢတ်ႇယဝ်ႉၼႆ မၼ်းၵေႃႈမႃး ၵိၼ်ၶဝ်ႈၼႂ်မႃး ဢဝ်ၵႂႃႇၼႆႉ ပႃးတင်းထူင်ၶဝ်ႈမႃး တႅပ်းတႅပ်းတႅပ်း မႃးတႅပ်းတႅပ်းတႅပ်း မႃး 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 သမ်ႉမႃးၺႃး ၼၢင်းၵႂႃႇတဵၵ်းၼမ်ႉမႃးၵမ်းၼႆႉ။ ဢေႃႈ ပေႃးမႃးၶႃႈလႃႇ ပေႃႈလုင်း။ ဢေႃႈ မႃးလူး။ ၼၢင်းပူၼ်ႉၵႂႃႇယဝ်ႉ မႃး ဢေႃႈ ၵူၼ်းထဝ်ႈသုမ်းႁေႃၶဝ်ႈၵဝ်ၼႂ်ၵူၺ်း ၼႆဝႃႈ။ သုမ်းၶႃႈႁေႃၶဝ်ႈၵဝ်ပၼ်ၵၢင်ၼႂ်ၼႆႉၵူၺ်း။ ၵိၼ်ၶဝ်ႈၼႂ်မႃးၼၼ်ႉ ၵႂႃႇပၢတ်ႇၼႃႈပိူၼ်ႈ 2-3 ဝၼ်း လူမ်ယဝ်ႉ ပိူၼ်ႈပၢတ်ႇတႄႉ မၼ်းမႃးၼႂ်လဵဝ်လႄႈ ယဝ်ႉလႄႈ မဵဝ်းဝၼ်းၸႂ်ႈ။ တွၼ်ႈတႄႇၵၢင်ဝၼ်းႁႃတဵင်ႈဝႆႉ ၵၢင်ၼႂ်ယဝ်ႉသဵင်ႈၼႆႉ ပိူၼ်ႈပၢတ်ႇပဵၼ်ဝၼ်း 2 ဝၼ်း။ ဢၼ်ၼၼ်ႉ ၸဝ်ႈမဵဝ်းပိူၼ်ႈ ၼႆဝႃႈ။ ၶိင်းထဝ်ႈၼႆႉတႄႉ သုမ်းႁေႃၶဝ်ႈၵေႃႈ ယူႇၸွမ်းယဝ်ႉ ပေႃးၵႃႈၼႆႉတႄႉ ပူၼ်ႉၵႂႃႇ ၼႂ်းၸႂ်မၼ်းၼႆႉ မၼ်းႁတ်းဝႃႈ ၼွၵ်ႈၼႆႉ မၼ်းႁတ်းဝႃႈ။ ၵေႃႈလႆႈတေၽႅဝ်တၢၼ်ႇၼမ်ႉဢႃႈ ၵူၼ်းၵႂႃႇပၢတ်ႇၶဝ်ႈၼႃး သမ်ႉမႃးဢၢပ်ႇၼမ်ႉဢႃႈ ၵမ်းၼႆႉ ဢူႈပိူင် ဢလူဝ်း ၵျႃႉၵျႃႉၼေႃႈ။ ၼၢင်းသုမိတ်ႈၶဝ်ဢႃႈ ၵႂႃႇလႆႈလုၵ်ႈလဵင်ႉၶႅၼ်ႇၵႂႃႇလႄႈမႃး လုၵ်ႈလဵင်ႉပႆၵႅၼ်ႇလႅၼ်ႈဝႆးၵႂႃႇလႄႈမႃး ပၢတ်ႇၶဝ်ႈဝႆးဝႆးဢိူၺ်း။ ၵျႃႉဝႃႈၵျႃႉလူး ပၢတ်ႇၶဝ်ႈလႆႈၸဵဝ်းယဝ်ႉ ၸဵဝ်းယဝ်ႉ ယဝ်ႉၸဵဝ်း ယဝ်ႉၸဵဝ်း ၶဵဝ်ႈၵေႃႈၽၢႆၽၢႆမႃး ၶိင်းၼၼ်ႉၵူၺ်းၵူဝ်တၢႆၵူၺ်း ၵျႃႉဝႃႈၵျႃႉသႄႈ။ ၼၢင်းသုမိတ်ႈၶဝ်ၵႂႃႇလႆႈလုၵ်ႈလဵင်ႉလီမႃးၵႂႃႇလႄႈ ဢူႈ ၵၼ်ၵၼ်ၼႆႉ မၼ်းၵေႃႈပေႃႇလူင်းၵႂႃႇယဝ်ႉ။ ဢူဝ်း မႄႈလဵင်ႉၶဝ်မႃးႁဵၼ်းမူတ်း ယၢင်ႇၶႃႈ ၼႆဝႃႈ။ ဢလူဝ်း လုၵ်ႈလဵင်ႉသူႁႃႉ ၶိင်းပူႇထဝ်ႈႁႃႉ ပၢတ်ႇၶဝ်ႈလႆႈ ယဝ်ႉလူး။ ဢေႃႈ ယဝ်ႉၶႃႈ ယဝ်ႉ ယဝ်ႉ။ ဢလူဝ်း တႄႉၶႃႈ တႄႉ မၼ်းမိူဝ်းၺႃး။ ဢေႃႈ ၺႃးၶႃႈ။ ဢလူဝ်း ပေႃႈထဝ်ႈၼၼ်ႉၶႅၼ်ႇၼႃႇ ယဝ်ႉမူတ်းယဝ်ႉၼႃႇ။ မၼ်းဝႃႈ တႄႉ ၼမ်ႉသႂ်ႇတဝ်ႈမႃးမႂ်ႇ မၼ်းဝူၼ်ႉဢွၵ်ႇမႃးယဝ်ႉၼေႃႈ။ ၼမ်ႉသႂ်ႇၵၼ်ၼႂ်းတဝ်ႈ ဝႆႉတမ်းယင်ပၼ် ပေႃးၵူၼ်းထဝ်ႈၼေႃႈ။ လႆႈၵိၼ်ၵႂႃႇယူႇသမ်ႉယင် ယူႇသမ်ႉယင်မိူဝ်ႈႁိူၼ်းႁဝ်း။ ၵမ်းမၼ်းၼႆႉ ပေႃးမၼ်းမေႃႁဵတ်းၼႃႈၵၢၼ်ၵေႃႈ ၼၢင်းတေပၼ်ၵိၼ်ယူႇပၼ်သဝ်းၵႂႃႇၼေႃႈ ၵမ်းမၼ်းဝႃႈယဝ်ႉ။ ၵျႃႉတႄႉ ပိူၼ်ႈၵေႃႈၶီႈယေႃးထေႃးပၼ်ၼႃႇ။ ၵႂႃႇပၢတ်ႇၼႃႈၵေႃႈ လၼ်ႇၵၼ် 2-3 ဝၼ်းၼႆႉ ပိူၼ်ႈပၢတ်ႇၼႆႉ မၼ်းၵေႃႈႁၢတ်ႇပၼ်မၼ်းၼႂ်လဵဝ်ၵူၺ်း တႄႉပိူၼ်ႈၼၼ်ႉ မၼ်းယဝ်ႉၵႂႃႇၼႆ။ ဢၢႆႈၵျႃႉတႄႉ ၵျႃႉတႄႉ ၵိုင်ႇမႃးယွၼ်းၵိၼ်ၸၢင်ႈႁိူၼ်းႁဝ်းတႄႉ။ ၶိုၼ်ႈမႃးၵမ်းၼႆႉ ဢဝ်ဝႆႉ။ ဢေႃႈ ၵၢၼ်မီးယၢင်ႇထႅင်ႈလၢၼ် ၼႃႈယဝ်ႉႁႃႉလူး ႁူမ်ႈယွၵ်ႇပွင်ႇႁႃႉ။ ဢေႃႈ ႁူႉတၢင်းၸၢၼ်းၵေႃႈပွင်ႇ ႁူႉတၢင်းႁွင်ႇၵေႃႈလႅဝ်ၶႃႈ။ ႁူႉတၢင်းဢွၵ်ႇ တၢင်းမႆႉၵွၵ်ႇၵေႃႈ ႁူႉယၢၵ်ႈၵမ်ႇဝႃႈ။ ၶႃႈယင်းပႆႇလႆႈမေးၶႃႈဢေႃႈ။ တၢင်းတူဝ်ၵေႃႈ လူမ်ႉပႆႇလႆႈပူၵ်းၶႃႈ ၵၢၼ်တႄႉၼမ်ၶႃႈဢေႃႈ။ တေႃႈလဵဝ်လူင်းမႃးတူၺ်း ဢေႃႈ မိူဝ်ႈၽုၵ်ႈ တွင်ႇၵႂႃႇၼႃးၽႂ် ပွမ်ၵႂႃႇၼႃးၽႂ် မိူဝ်ႈၽုၵ်ႈ ၶႃႈတေလွင်ႈႁူႉၼႆလၢၼ်။ ဢေႃႈ ၵႂႃႇၶႃႈယဝ်ႉ မိူဝ်ႈၽုၵ်ႈတႄႉ ဢမ်ႇမီးယဝ်ႉၶႃႈ။ တွပ်ႇဝၼ်းၼႆႉၵေႃႈ ယဝ်ႉၶႃႈ။ မိူဝ်ႈၼႆႉၵေႃႈ ၽၼ်းမႆႉၵေႃႈ ပၼ်ၼၼ်ႉ လၵ်းလဵဝ် ၽၢင်ၵႂႃႇၼႃႈ မႆႈမႃး ဝၼ်းၼႆႉၵေႃႈ မႃးႁဵတ်းႁူဝ်ႉ မႃးဝႆႉ ပၼ်ၽၼ်း ၽၼ်း ၽၼ်း မၼ်းၼၼ်ႉၵၼ်ၼႃႇ။ မိူဝ်ႈၽုၵ်ႈ တေႃႉ တေႃႉ မႃး တင်းတေႃႉ တင်းလွမ်ႉ တင်းတေႃႉ တင်းလွမ်ႉ ၶီႈၼႃႈ ႁဵတ်းႁူဝ်ႉယဝ်ႉမူတ်း ၵျႃႉတႄႉ ႁဵတ်းၼၼ်ၼႆႉ ၵမ်းၼႆႉ ၽူဝ်ၵေႃႈၶႅမ်ႉ ယင်း ဢေႃႈ ၵမ်းၼႆႉ ၸွင်ႇမီးယၢင်ႇထႅင်ႈၵၢၼ်။ ဢေႃႈ ၵၢၼ်တႄႉ ဢမ်ႇပေႃးမီးယၢင်ႇၵဝ်ႇၶႃႈ။ ၵူၺ်းၵႃႈ ယူႇယႃႈတႄႉ တႃႇလူဝ်ႇပၢတ်ႇမႃး မေႃႈဢၢႆႈပူႇတႄႉ ၼၼ်ႉတႄႉ မၼ်းၵၢၼ်ႁွၵ်ႇႁူဝ်သႃႇၶႃႈၼေႃႈ။ ပေႃးမႃးတူင်ႈၼႃးပွင်ႇယဝ်ႉသေတႃႉၵေႃႈ မႃးၵူမ်ႈလႆႈၵိၼ် ပူႇၵူမ်ႈလႆႈၵိၼ်ၵႄႈ မႃးၵူမ်ႈလႆႈၵိၼ်ယိူဝ်ႈ ၵွပ်ႈပိူဝ်ႈၼႆလႄႈ ၵႆႉၵေႃႈလူဝ်ႇဢွႆႇၽွင်ႈ တေႃႇတေႃႇတၢၼ်ႇတၢၼ်ႇ တေလႆႈပၢတ်ႇမႃးဢွႆႇ ဝၼ်းဢိတ်းဝၼ်းဢီႈၶႃႈဢေႃႈ။ မၼ်းလၢႆႁၢပ်ႇၼၼ်ႉ ဢေႃႈ ပေႃးၶၢၼ်ႉယၢပ်ႇၵေႃႈ 4 ႁၢပ်ႇၵေႃႈလႆႈ ပေႃးၶၢၼ်ႉယၢပ်ႇၵေႃႈ 7-8 ႁၢပ်ႇ တူဝ်တေႃႇပေႃးလဵင်ႉပေႃးဢွႆႇဢဝ်ၶႃႈ။ ဢေႃႈ လႆႈလူး ၶႃႈတေပၢတ်ႇမၼ်း။ လႅၼ်ႈၶဝ်ႈတူင်ႈၶဝ်ႈၼႃး ၵႂႃႇႁႃတီႈယိူင်ႈၶဵဝ်ဝႆႉၵိုမ်းၵိုမ်းၼႆၼေႃႈ။ မၼ်းၵေႃႈၼၵ်းမႃး ဝၼ်း 16 ၶၢပ်ႇ 16 ၶၢပ်ႇၼႆႉ ၵျႃႉတႄႉ။ ၵမ်းၼႆႉ ထိုင်မႃးတၢင်ႇဝၼ်းၼိုင်ႈ မၼ်းၵႂႃႇပၢတ်ႇယိူဝ်ႈၼေႃႈ။ ဢူႈၶဝ်သမ်ႉဝႃႈ လုၵ်ႈယိင်းဢႃႈ ဝႃႈ ၵဝ်ၵေႃႈဢူၼ်ႈၼႃႇယဝ်ႉ ႁဵတ်းႁိုဝ်ၵေႃႈႁဵတ်းလႃႈဢူႈ။ ဢၼ်လႂ်ဢူႈ လုၵ်ႈလဵင်ႉႁႃၼၼ်ႉ ၵႂႃႇလႂ်လႃႇၼႆႉ ၵႂႃႇပၢတ်ႇယိူဝ်ႈဢူႈ ၼိုင်ႈဝၼ်းလႆႈလၢႆႁၢပ်ႇဢႃႈ။ ၶႃႈဝႃႈ ဝၼ်းသီႇႁၢပ်ႇၵေႃႈ ၵူဝ်ယၢပ်ႇ ပေႃးဢမ်ႇၵူဝ်ယၢပ်ႇ ပႅတ်ႇႁၢပ်ႇ မၼ်းတၢပ်ႈဝၼ်း 16 ၵွၼ်ႇဢေႃႈ။ ငၢႆႈငၢႆႈမႂ်းဝႃႈဢေႃႈ။ ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႉၵေႃႈယဝ်ႉ ထဝ်ႈၸရႃႇၵေႃႈ ပဵၼ်သႅင်ပဵၼ်ၶမ်းမႃးမႂ်းဝႃႈ ဝႆႈၼႃႈတေႃႇၶူဝ်ၸူးၵၼ်ႁေ လၢတ်ႈလွင်ႈပွင်ႇတၢင်းႁေ ၸၢင်ႈႁိုဝ် မဵဝ်းမႄႈယိင်းလႄႈ ၵူၼ်းၸၢႆး ၵူၼ်းၸၢႆးၶႂ်ႈလႆႈပေႃးတၢႆ မၼ်းတင်းဢၢႆမႄႈယိင်း မႂ်းဝႃႈ ၵူၼ်းႁဝ်းၼႆႉ ၽိူဝ်ႇသိုဝ်ႈမၼ်းထွမ်ႇၵႃႈၵေႃႈ သၢင်ႈငႃးၵေႃႈ ၶႂ်ႈသမ်ႇသွၼ် မၼ်းပဵၼ်လွၼ်ႉသေတႃႉၵေႃႈ 35 ပၢႆ မၼ်းၵေႃႈ မၼ်းဢၢႆမႂ်းလႄႈ မၼ်းဢမ်ႇႁတ်းတၵ်ႉသဵင်။ ၵဝ်ယိၼ်းႁူဝၼ်းၼၼ်ႉတႄႉ လၢၼ်ၼွင်ႉဢွၵ်ႇၵမ်း ဢမ်ႇတွင်းဢိူဝ်ႈ ၸႂ်ႈႁိုဝ်။ ပေႃးမၼ်းမႃးၼႆၵေႃႈ လၢတ်ႈတေႃႇၵၼ်ႁႃႉ ပေႃးပဵၼ်ႁိူၼ်းပဵၼ်ယေးလႃႈ လုၵ်ႈဢိူၺ်း။ မၼ်းဝႃႈ ၶႃႈလၢၼ် လၢၼ်ၼႆႉၵွႆးၵွႆးဢေႃႈ။ မႄႈဝႃႈ ၶႃႈပိူၼ်ႈတၢင်းထုင်းပိူၼ်ႈဝႃႈ ၶၢမ်ႇႁၵ်းၸၢင်ႈ မႆႉလိၼ်ႉဢမ်ႇလုပ်ႈၸၢင်ႈၵၵ်း ၶၢမ်ႇႁၵ်းၸၢင်ႈလႅၼ်ႈ ဢၼ်တီႈမႅၼ်ႈႁူပိူၼ်ႈၼႆႉၵေႃႈ လၢတ်ႈလွႆးလွႆး မိူဝ်ႈဝႃႈ လွင်ႈၶဝ်ႈလွင်ႈၽၵ်း တၵ်းၵေႃႉၼႆႉ ပႂ်ႉၵိၼ်ၸွမ်းမၼ်းလႄႈ ဢုပ်ႇဢဝ်လီလီ ယႃႇႁႂ်ႈၶဝ်တေၸွႆႈမႂ်းလႆႈ ၸွႆႈမႂ်းလၢတ်ႈလႆႈ။ ပေႃးမႃးၶမ်ႈၸူဝ်ႈၶၢင်ႈၵွႆး ၶိုင်ၽၢႆၼေႃႈ ဢူႈၼေႃႈ။ ၶိုင်လႃႈ။ ၵႂၢမ်းထုင်းပိူၼ်ႈဝႃႈ ယိင်းၼင်ႇၽၢႆ ၸၢႆးၼင်ႇၼမ်ႉဝႃႈ။ ယိင်းၼႆႉ မိူၼ်ၸိူင်ႉႁိုဝ် မိူၼ်ၸိူင်ႉႁွင်ႈ၊ ၸၢႆးၼႆႉ မိူၼ်ၸိူင်ႉၼမ်ႉ။ ပေႃးၼမ်ႉၼႆႉ မၼ်းမီးႁွင်ႈ မၼ်းၸၢင်ႈလွင်ႈၵႂႃႇလင်လႂ်၊ မႂ်းဝႆႉႁွင်ႈဝႆႉတၢင်းမၼ်းဢိတ်းၼိုင်ႈ မၼ်းၸၢင်ႈၶဝ်ႈႁႃမႂ်းယဝ်ႉၵေႃႈ တူၺ်းၼႆႉ။ ႁႃၶမ်ႈမႃးဝႃႈ ၵႂႃႇပၢတ်ႇယိူဝ်ႈမႃး ၶျႃႉဝႆႉပႃးၼႂ်းၼႃႈၵေႃႈ ၶဝ်ႈၽၵ်းတွၵ်ႇ ၵွၼ်ႇသဝၼ် ပႄႉပႄႉၸုမ်ႇၸုမ်ႇ ယဝ်ႉၵေႃႈၼေႃႈ။ ဢေႃႈ ၶိုၼ်ႈမႃးၶႃႈ ၵိၼ်ၶဝ်ႈ။ ဢေႃႈ လႆႈဢႃႈ လႆႈၵိၼ်တႃႉ။ ဢေႃႈ ၶိုၼ်ႈမႃးၶႃႈလႄႈ မႃးယူႇလူၺ်ႈၵၼ် ပေႃးႁိုင်ယၢဝ်း ပႆႇလႆႈၵိၼ်ၶဝ်ႈလူၺ်ႈၵၼ် ႁဵတ်းတႆႇမႃး။ မိူဝ်ႈလဵဝ်ၼႆႉ ၶိုၼ်ႈမႃးၶႃႈလႄႈ ၶိုၼ်ႈမႃးၶႃႈလႄႈ။ ၶဝ်ႈတေဢၢပ်ႇၼမ်ႉၼႆၼေႃႈ။ ဢေႃႈ ဢၢပ်ႇၼမ်ႉၵေႃႈ လႆႈပႂ်ႉၵၼ်ဢေႃႈ။ မၼ်းၵေႃႈ ဢၢပ်ႇၼမ်ႉဢၢပ်ႇတႃမႃး မိူဝ်ႈၵၼ်ၶိုၼ်ႈမႃး ၼၢင်းၵေႃႈ ပႂ်ႉမၼ်းဢဝ်တိၵ်းတိၵ်းတိၵ်း။ မႃးၶႃႈလႄႈ ၵိၼ်ၶဝ်ႈ။ ဢေႃႈ ပႆႇၵိၼ်ၼႃႇၼႆႉ။ ဢေႃႈ ပႆႇၵိၼ်ၶႃႈ။ ဢေႃႈ ဢေႃႈ ၼၢင်းၵေႃႈ ပႂ်ႉမၼ်း မၼ်းၵေႃႈ ၵႂႃႇၵိၼ်ၶဝ်ႈႁူမ်ႈၼၢင်းၵေႃႈ မႄႈ မွၵ်ႇႁူဝ်ၸႂ်မၼ်းၼႆႉ မေႃႈတိုၵ်းတၵ်း တိုၵ်းတၵ်းဢႃႈၼေႃႈ။ တီႈလၢတ်ႈၵၢၼ်ဢၼ်